ႁွတ်ႈထိုင်မႃး 1365 ၼီႈ လိူၼ်ၵဝ်ႈ လွင်ႈလႆႈမႃး 7 ၶမ်ႈ ပီၶရိတ်ႉ 2003 လိူၼ်ဢေႃးၵၢတ်ႉ လႆႈမႃး 19 ဝၼ်း တမ်ႈတီႈၵျွင်းလွႆတိင်ႇၶမ်း ဝဵင်းမူႇၸေႊၼႆႉ ၸဝ်ႈၶဝ်လႆႈမႃးပိုတ်ႇၽုၺ်ႇပၢင်တြႃး ပူႇမိုၼ်ႇထမ်းႁူမ်ႇသႃႇ ၶၢဝ်းတၢင်း 15 ဝၼ်း ဝႃႈၸိူင်ႉၼႆလႄႈ ၶမ်ႈၼႆႉ ၽွင်းမိူဝ်ႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆ မဵတ်ႉတႃႇထိုင်ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ပွတ်ႈသုၵ်ႈသီၸႂ်ႁဝ်း ႁႂ်ႈမၼ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်တၢင်းၵွၼ်ႇ ဝႃႈၸိူင်ႉၼႆလႄႈ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈဢွၼ်ၵၼ်ႁွမ်းမိုဝ်းဢေႇ ဝႃႈၸွမ်းလင်ၸဝ်ႈႁဝ်း ပွၵ်ႈၼိုင်ႈယဝ်ႉၼႆၵေႃႈ ႁဝ်းၶိုၼ်းႁူမ်ႈၵၼ်သူင်ႇၼႆ မဵတ်ႉတႃႇပၼ်သတ်ႉတဝႃႇတင်းလၢႆ ၵႂႃႇၸွမ်းၵၼ်သၢမ်ပွၵ်ႈ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႈ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႈ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ၸဝ်ႈတႃႇၼႃႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼႃႉတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ဝၢႆးသေ သူင်ႇၼႆ မဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ဢဝ်သိုဝ်ႉမႃး တုင်းထွမ်ႇ ၵဵပ်းသမ်ႇ ဢဝ်တြႃး တင်းမူတ်းတင်းသဵင်ႈ ယေႃးၵီႇ သင်ႇၶႃႇ ရႁၢၼ်းလႄႈ ယေႃးၵီႇ ၵူၼ်းၸၢႆးၶဝ် ၵူၼ်းၸၢႆး သိုဝ်ႉမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈထွမ်ႇ ၶႂ်ႈၼင်ႈၶႆႇၶုတ်ႇသေလႄႈ ထွမ်ႇတြႃးၼႆၵေႃႈ ၼင်ႈၶႆႇၶုတ်ႇသေလႄႈ ထွမ်ႇတြႃးၵႂႃႇလႆႈယူႇ။ ယေႃးၵီႇ သဝ်ၶၢဝ် ႁူမ်ႈလူၺ်ႈ ယေႃးၵီႇ ၼၢင်းယိင်း ဢိၵ်ႇပႃး ၼၢင်းယိင်းၶဝ် သိုဝ်ႉမႃးထွမ်ႇတြႃးတႄႉၵေႃႈ ႁဝ်းပဵၼ်ၵူၼ်းထိင်းသိမ်းၽိင်ႈထုင်းႁဝ်းၼႆၵေႃႈ ဢၼ်ၵၼ်မီးလွင်ႈတၢင်းယိုၼ်ႇငႄႈ ၼင်ႈၶုပ်းၶဝ်ႇဢေႇ ထွမ်ႇတြႃးၵႂႃႇ ပေႃးဝႃႈ ၵူၼ်ႉမႃးၼႆၵေႃႈ ၽိုၼ်ႉသၢႆႇ ဝၢႆႇလူမ်သေလႄႈ ထွမ်ႇတြႃးၵႂႃႇလႆႈယူႇ။ ၶမ်ႈၼႆႉ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် ႁႂ်ႈပေႃးလႆႈ တုင်းထွမ်ႇၵဵပ်းသွမ်ႇ မၢႆဝႆႉ တီႈၼႂ်းသၢႆၸႂ် ၵူႈၽၢႆႇတၢၼ်းမၼ်းၼႆ ၸဝ်ႈတေဢဝ်တြႃး ႁႂ်ႈပေႃးမေႃပႄႉၸႂ်ႁဝ်း ႁႂ်ႈပေႃးတိုတ်းလႆႈၸႂ်ႁဝ်းဢေႃႈလႄႈ ၶတ်းၸႂ်ၵၢၼ်တြႃးလႆႈၼၼ်ႉၼႆ ၸဝ်ႈတေဢဝ်တြႃးဢၼ်ၼႆႉသေလႄႈ သပ်းလႅင်းပၼ်ႁႅင်းၼမ်ႉၸႂ် ယေႃးၵီႇႁဝ်းၶဝ်ၵႂႃႇ။ ၵွပ်ႈပိူဝ်ႈသင် ႁဝ်းႁဵတ်းၵၢၼ်ၼိုင်ႈဢၼ်ၼိုင်ႈဢၼ်ၼႆႉ ပေႃးဝႃႈ ႁဝ်းဢမ်ႇတိုတ်းလႆႈၸႂ်ႁဝ်းၶၢတ်ႇၶၢတ်ႇ ပေႃးၼႆၸိုင် ၵၢၼ်ဢၼ်ႁဝ်းႁဵတ်းၼၼ်ႉ ၸွင်ႇမၼ်းတေထိုင်တီႈလႆႈ။ ႁဝ်းႁဵတ်းၵၢၼ်ၼိုင်ႈဢၼ်ၼိုင်ႈဢၼ်ၼႆႉ သင်ၸိူဝ်ႉဝႃႈႁဝ်း ဢႃႈၶႃၵိပ်ႈႁွင်ႈၼႆဝႃႈ ၵႂၢမ်းတႆးႁဝ်းဝႃႈ ဝႃႈၸိူင်ႉႁိုဝ်ၵေႃႈ သင်ၸိူဝ်ႉဝႃႈႁဝ်းဢႃႈၶႃၵိပ်ႈႁွင်ႈဝႆႉၼႆ ၽၢႆႇပုၼ်ႉၵေႃႈ ႁဝ်းၸွင်ႇတေထိုင်၊ ၽၢႆႇၼႆႉၵေႃႈ ၸွင်ႇႁဝ်းတေထိုင်တႄႉတႄႉ၊ ထိုင်တႄႉတႄႉ တေၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၼႆ။ ပေႃးဝႃႈႁဵတ်းၸိူင်ႉၼၼ် ႁဝ်းဢမ်ႇတိုတ်းၸႂ်ႁဝ်းလႆႈၶၢတ်ႇၶၢတ်ႇ ပေႃးဝႃႈၼႆၸိုင်ၼႆ တႃႇတေဝႃႈ ႁဝ်းတေထိုင်တီႈထိုင်တႃႈထိုင်တၢင်း ထိုင်တိုဝ်ႉထိုင်လႅၼ်ၼၼ်ႉၼႆ ႁဝ်းဢမ်ႇထိုင်လႆႈၼႆ လူဝ်ႇလႆႈတွင်းဝႆႉၸိူင်ႉၼႆ။ ၵွပ်ႈပိူဝ်ႈၼႆ တြႃးႁဝ်း ပုၼ်ႈတႃႇၶမ်ႈၼႆႉၼႆ ၸဝ်ႈတေမႃးသႂ်ႇပၼ်ႁူဝ်ၶေႃႈမၼ်းၵေႃႈ ဝႆႉပဵၼ်ၶေႃႈလဵဝ်ၵူၺ်းယဝ်ႉ။ ၵွပ်ႈပိူဝ်ႈသင်ၼႆ ၵူဝ်ယေႃးၵီႇႁဝ်းၶဝ်ဢမ်ႇတွင်းႁူဝ်ၶေႃႈတြႃးၼေႃႈ။ ၵူဝ်ပဵၼ်ၸိူင်ႉၸဝ်ႈႁဝ်းႁေႃးၵႂႃႇ မိူဝ်ႈၶမ်ႈဝၢင်း ဢၼ်ယႃႈႁဝ်းဝႃႈၼၼ်ႉၼႃႇၼႃႇ။ ၵူဝ်ပဵၼ်တြႃးၶီႈမုၵ်ႉထိုတ်ႉပႅတ်ႈဢၼ်ၼၼ်ႉ ဢမ်ႇတွင်းၼႆ။ မိူဝ်ႈၼႆႉ ၸဝ်ႈတေသႂ်ႇႁူဝ်ၶေႃႈတြႃးၵေႃႈ သႂ်ႇဝႆႉၶေႃႈလဵဝ်ႁေ ႁူဝ်ၶေႃႈမၼ်း တိုတ်းၼႆဝႃႈ။ ႁူဝ်ၶေႃႈဝႃႈႁိုဝ်ၵေႃႈ တိုတ်း ဢၼ်ဝႃႈၼၼ်ႉၼႆႉ ၸွင်ႇၵပ်းသိုပ်ႇၵၼ်ၼေႃႈ။ မၼ်းပွင်ႇဝႃႈ ဢမ်ႇၵပ်းသိုပ်ႇၵၼ်ယဝ်ႉ တိုတ်းပႅတ်ႈယဝ်ႉၼႆၼႆႉ ႁူဝ်ၶေႃႈတြႃးၼႆႉ တေပဵၼ်ဢၼ်ၼႆႉယဝ်ႉၼေႃႈ။ ႁဝ်းလူဝ်ႇလႆႈတိုတ်းယဝ်ႉၼႆ။ ပေႃးဢမ်ႇတိုတ်းၼႆ တႃႇဝႃႈတေထိုင်တီႈမၼ်းလႆႈၼႆ မၼ်းပဵၼ်လႆႈ။ ႁဝ်းတေဢႃႈၶႃၵိပ်ႈၶွင်ဝႆႉ ၸိူင်ႉၸဝ်ႈဝႃႈမိူဝ်ႈၵႆႈၼၼ်ႉၼႆ တိုၼ်းဝႃႈတေဢမ်ႇပဵၼ်လႆႈၼႆ။ ၵပ်းၵၢႆႇလူၺ်ႈ လွင်ႈတိုတ်းဢၼ်ဝႃႈၼႆႉ ႁဝ်းတေလႆႈတိုတ်းသင်ၼႆ တေလႆႈတိုတ်းသၢႆၼွင်ႇဝႃႈ။ တေလႆႈတိုတ်းသင်ၵေႃႈ သၢႆၼွင်ႇၼႆႉ ပဵၼ်ၸႂ်သင်ၼႆ ပဵၼ်ၸႂ်တိတ်းၼႆဝႃႈ။ ၸႂ်သင်ၵေႃႈ ၸႂ်တိတ်းဝႆႉသေဢၼ်ဢၼ်ၼၼ်ႉ။ ႁဝ်းမႃးႁဵတ်းၵၢၼ်တြႃးၼႆႉၼႆ ပိူင်လူင်မၼ်း ဢၼ်လမ်ႇလွင်ႈသေပိူၼ်ႈၼႆႉ ပဵၼ်သင်ၼႆ ပဵၼ်ၼမ်ႉၸႂ်ဝႃႈ။ ဢၼ်လမ်ႇလွင်ႈသေပိူၼ်ႈၼႆႉ ပဵၼ်သင်ၵေႃႈ ပဵၼ်ၼမ်ႉၸႂ်ႁဝ်း။ ၵွပ်ႈပိူဝ်ႈၸိူင်ႉၼႆ ၼမ်ႉၸႂ်ႁဝ်း ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးယူႇၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇတိုတ်းလႆႈ သၢႆၼွင်ႇႁဝ်း ပေႃးဝႃႈၼႆၸိုင်ၼႆ ဢၼ်ၼႆႉ မၼ်းတေဢမ်ႇထိုင်တီႈလႆႈဝႃႈ။ မိူၼ်ၼင်ႇယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးတီႈလဵဝ်ၼႆႉ မႃးၶဝ်ႈၶၢဝ်းတၢင်း 15 ဝၼ်းၼႆ ၵၢၼ်တီႈႁိူၼ်းတီႈယေးၼၼ်ႉၼႆ ၸွင်ႇသူၵဝ်ႁဝ်းႁႃး ဢမ်ႇတိုတ်းဝႆႉႁေ ၼိုင်ႈၵႅပ်ႉၼိုင်ႈၵမ်းႁႃႉ။ တိုတ်းဝႆႉယဝ်ႉ။ ပေႃးဢမ်ႇတိုတ်းဝႆႉၼႆ ယေႃးၵီႇႁဝ်းၶဝ် မိူဝ်ႈၼႆႉဝၼ်းၼႆႉ ၶိင်ႇၼႆႉၶၢဝ်းၼႆႉ ၸွင်ႇတေမႃးၽႅဝ်လႆႈတီႈလွႆတိုင်ၶမ်းၼႆႉႁိုဝ်။ ၽႅဝ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဢမ်ႇတိုတ်းၼႆၵေႃႈ မၼ်းဢမ်ႇၶိုတ်းၵၼ်လႆႈဝႃႈ။ တႃႇတေၶိုတ်းၽြႃးပဵၼ်ၸဝ်ႈၼၼ်ႉ ပေႃးဢမ်ႇတိုတ်းၼႆ တိုၼ်းတေဢမ်ႇၶိုတ်းလႆႈၼႆ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈၼႆႉ ဢၼ်ဝႃႈတိုတ်းတိုတ်း ဢၼ်ဝႃႈၼႆႉ တေဢဝ်လွင်ႈၽႂ်ႁေႃးပၼ်ၼႆ ႁေႃးပၼ်လွင်ႈ ရႁၢၼ်းၼၢင်းယိင်းၵေႃႉၼိုင်ႈ။ ရႁၢၼ်းၼၢင်းယိင်းၵေႃႉၼႆႉၼႆ ၵွပ်ႈပိူဝ်ႈ မၼ်းတိုတ်းလႆႈ ၸႂ်မၼ်းဢၼ်ၼႆႉၼႃႇ ၵမ်းလိုၼ်းမႃးၵေႃႈ မၼ်းၸင်ႇတေတိုတ်းလႆႈၼႆ။ ဢွၼ်တၢင်းၸဵမ်မိူဝ်ႈ မၼ်းၼၢင်းတိုၵ်ႉပဵၼ်သၢဝ်ၼၼ်ႉၼႆ မၼ်းၼၢင်းယူႇတီႈမိူင်းရႃႇၸၵျူဝ်ႇ ဢၼ်ႁွင်ႉဝႃႈ ရႃႇၸၵႁၼၼ်ႉ ဢၼ်လွႆႁႃႈလုၵ်ႈလွမ်ႉႁွပ်ႈဝႆႉလႄႈ ႁွင်ႉဝႃႈဝဵင်းလွႆလွမ်ႉႁွပ်ႈ ႁွင်ႉဝႃႈဝဵင်းရႃႇၸၵႁၼႆ။ မၼ်းၼၢင်းပဵၼ်လုၵ်ႈယိင်းသထေးၵေႃႉၼိုင်ႈၼႆ။ ၼႂ်းၵၢင်ၸႂ်မၼ်းၼၢင်းၵေႃႈ တိုၼ်းမီးၼမ်ႉၸႂ်သႂ် တိုၼ်းမီးၼမ်ႉၸႂ်လီ ၼပ်ႉယမ်သႃႇသၼႃႇၶမ်းၽြႃးပဵၼ်ၸဝ်ႈ လႆႈဝႃႈပဵၼ်ၵူၼ်းမီးပႃႇရမီႇမႃးၵေႃႉၼိုင်ႈၼႆလႄႈ ႁဵတ်းၼၼ် မၼ်းၵႂႃႇယွၼ်းၶေႃႈဢၼုၺၢတ်ႈတီႈပေႃႈမႄႈမၼ်းၼႃႇ။ ၵႂႃႇယွၼ်းဝႃႈၸိူင်ႉႁိုဝ် မႄႈဢိူၺ်း ပေႃႈဢိူၺ်း ယိင်းၶႂ်ႈၵႂႃႇၼုင်ႈရႁၢၼ်းၼၢင်းယိင်းၼႆ ၵႂႃႇယွၼ်းပေႃႈမႄႈမၼ်း။ မၼ်းၼၢင်းၶႂ်ႈၵႂႃႇၼုင်ႈလိူင်ၼႆဝႃႈ။ မၼ်းၼၢင်းၶႂ်ႈၵႂႃႇၼုင်ႈသင်ၵေႃႈ ၶႂ်ႈၵႂႃႇၼုင်ႈၽႃႈလိူင်ၶႃႈ ၵႂႃႇယွၼ်းပေႃႈမႄႈမၼ်း။ ၵူၺ်းၵႃႈ ပေႃႈမႄႈမၼ်း သမ်ႉဝႃႈႁဝ်းမီးလုၵ်ႈယိင်းလဵဝ်ၵူၺ်းဝႃႈ။ ၵွပ်ႈပိူဝ်ႈၸိူင်ႉၼႆ ယိင်းဢိူၺ်း ႁဝ်းဢမ်ႇၽၢတ်ႇမႂ်းၼၢင်းလႆႈ ႁဝ်းဢမ်ႇပၼ်ၵႂႃႇၼုင်ႈလႆႈ မဵဝ်းၵႂႃႇၼုင်ႈ ၽဝရႁၢၼ်းၼၢင်းယိင်းဢၼ်ဝႃႈၼၼ်ႉ မၼ်းတူၵ်းတႅမ်ႇတူၵ်းယေႃႈၼႃႇၼေႃႈ လႆႈၶၢမ်ႇၼႃႈလဵၵ်ႉတႃ လႆႈၶၢမ်ႇၼႃႈလဵၵ်ႉတႃဢူၼ်ႈတႃဢွၼ်ႇၼႆႉၵေႃႈ ႁႃတုမ်သွမ်းၵိၼ်ၸိူဝ်းၼၼ်ႉ ႁဝ်းဢမ်ႇၶႂ်ႈတူၺ်း ဢမ်ႇၶႂ်ႈႁၼ်ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃႈမႄႈဢမ်ႇပၼ်ၶေႃႈဢၼုၺၢတ်ႈၼႆ။ ပေႃးပေႃႈမႄႈဢမ်ႇပၼ်ၶေႃႈဢၼုၺၢတ်ႈၼႆ ၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆ မႃးၼုင်ႈသၢင်ႇ ၼုင်ႈၸၢင်း ၼုင်ႈၶၢဝ်ၼႆ ဢမ်ႇလႆႈဝႃႈ ၸွင်ႇတေလႆႈႁိုဝ်။ သြႃႇသမႃးၵေႃႉၼၼ်ႉ ဢဝ်ၼုင်ႈပၼ်ၼၼ်ႉၼႆၵေႃႈ မီးတၢင်းၽိတ်း ထုၵ်ႇဢႃႇပၢတ်ႈၼႆ ၽြႃးပဵၼ်ၸဝ်ႈ တိုၼ်းပိင်းယၢပ်ႇဝႆႉၸဵမ်မိူဝ်ႈ ဝၢႆးသေ ၽြႃးပဵၼ်ၸဝ်ႈႁဝ်း ဢဝ်ၸဝ်ႈ ၵေႃႉပဵၼ်လုၵ်ႈၸၢႆးမၼ်း ရႃႇႁုလႃႇ မႃးၼုင်ႈပဵၼ်ၸဝ်ႈသၢင်ႇယဝ်ႉ။ ပေႃးၼႆၵေႃႈ ၶုၼ်ႁေႃၶမ်းလူင် သုတ်ႉထေႃးတၼၼႆႉ ပဵၼ်ဢရိယႃႇ ၵေႃႈမႃးလဝ်ႈလၢတ်ႈထိုင်တီႈၽြႃးပဵၼ်ၸဝ်ႈ ၸဝ်ႈတီႈၶႃႈဝႃႈ ႁဝ်းႁၵ်ႉလုၵ်ႈႁၵ်ႉလၢၼ် ဢၼ်ဝႃႈၼႆၼႆႉ ႁဝ်းႁၵ်ႉလုၵ်ႈၼႆႉ ဢမ်ႇပႆႇတၼ်းႁၵ်ႉလၢၼ်တီႈၶႃႈဝႃႈၼႆ။ ၼႆႉ ၶုၼ်ႁေႃၶမ်းလူင် သုတ်ႉထေႃးတၼၼႆႉ မၼ်းဝႃႈ ႁၵ်ႉလုၵ်ႈၼႆႉ ထိုင်တီႈၼိူဝ်ႉၵူၺ်းဝႃႈ၊ ႁၵ်ႉလုၵ်ႈႁၵ်ႉလၢၼ်ၼႆႉ ႁၵ်ႉထိုင်ၼႂ်းၼိူဝ်ႉဝႃႈၼႆ၊ ႁၵ်ႉထိုင်ၵႃႈလႂ်ၵေႃႈ ႁၵ်ႉထိုင်ၼႂ်းၼိူဝ်ႉၵူၺ်း ၼႂ်းၼိူဝ်ႉၵူၺ်းဝႃႈ။ ဢၼ်လႆႈႁၵ်ႉလၢၼ်ၼႆႉဝႃႈ ႁၵ်ႉၽႅဝ်ၼႂ်းဢွၵ်းလုပ်ႇၶႃႈဢေႃႈ ဝႃႈၼႆ။ ႁၵ်ႉလၢၼ်ၼႆႉ ႁၵ်ႉၽႅဝ်ၼႂ်းလႂ်ၵေႃႈ ထၢမ်တူၺ်း လူင်ၸဝ်ႈၶဝ် ယႃႈၶဝ်ၸိူဝ်းၼႆႉ လၢၼ်သူၼၼ်ႉ ၸွင်ႇသူႁၵ်ႉ ဢမ်ႇႁၵ်ႉယဝ်ႉ။ ၵူၼ်းမူႇၸေႊၼႆႉ ၶႂ်ႈဢမ်ႇႁၵ်ႉယဝ်ႉ ၶဝ်တေဢမ်ႇတွပ်ႇသင်လႄႈ။ ၸဝ်ႈတေၶိုၼ်းထၢမ်တူၺ်း ၸိူဝ်းသူ ၸွင်ႇသူႁၵ်ႉလၢၼ်သူ။ ၵူၼ်းႁၵ်ႉႁၢမ်ႈၼမ်မႃးၸႅတ်ႈၼႃႇၼေႃႈ။ ၶုၼ်ႁေႃၶမ်းလူင် သုတ်ႉထေႃးတၼတႄႉ မၼ်းၸဝ်ႈဝႃႈၸိူင်ႉၼၼ်ၼႃႇ၊ ႁၵ်ႉလုၵ်ႈဢၼ်ဝႃႈၼၼ်ႉ ႁၵ်ႉၽႅဝ်ၼႂ်းၼိူဝ်ႉၵူၺ်းဝႃႈ၊ ႁၵ်ႉလၢၼ်ဢၼ်ၼၼ်ႉ ႁၵ်ႉၽႅဝ်ၼႂ်းဢွၵ်းလုပ်ႇ ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼႆ လုၵ်ႈလၢင်းလုၵ်ႈလၢၼ်ပိူၼ်ႈ ဢၼ်ပေႃႈမႄႈဢမ်ႇပၼ်ၶေႃႈဢၼုၺၢတ်ႈၼၼ်ႉၼႆ လုၵ်ႈႁၵ်ႉၽြႃး ယႃႇပေဢဝ်ၵႂႃႇၼုင်ႈၽႃႈလိူင်သၢင်ႇၵၢၼ်းသေၵမ်းၼႆ မႃးတွင်းပၢၼ်ႇဝႆႉၸိူင်ႉၼႆလႄႈ ၽြႃးပဵၼ်ၸဝ်ႈၵေႃႈဝႃႈ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵေႃႈတေပိင်းယၢပ်ႇယဝ်ႉ ပေႃးဢမ်ႇလႆႈၶေႃႈဢၼုၺၢတ်ႈပေႃႈမႄႈၼႆၸိုင် တေဢမ်ႇလႆႈဢဝ်ၼုင်ႈသၢင်ႇၼုင်ႈၸၢင်းၼႆ ၽြႃးပဵၼ်ၸဝ်ႈပိင်းယၢပ်ႇဝႆႉလႄႈ ၵေႃႈမႄႈၼၢင်းယိင်းဢွၼ်ႇၵေႃႉၼႆႉ မၼ်းၵေႃႈၵႂႃႇယွၼ်းပေႃႈမႄႈမၼ်းၼႆႉ ပေႃႈမႄႈမၼ်းၵေႃႈ ဢမ်ႇပၼ်ၶႂၢင်ႉမၼ်း ဢမ်ႇပူတ်းပွႆႇပၼ်မၼ်း ဝႃႈၸိူင်ႉၼႆၵေႃႈ မၼ်းၼၢင်းၵေႃႈ ဢမ်ႇလႆႈၵႂႃႇၼုင်ႈၽႃႈလိူင်ဝႃႈ။ ႁဵတ်းၼၼ်ၵေႃႈ မၼ်းၼၢင်းၵေႃႈ ပဵၼ်သၢဝ်ယႂ်ႇမႃး ၵူႈဝၼ်းၵူႈဝၼ်း ၸွမ်းၼင်ႇဝႃႈ ၵၢၼ်ပေႃႈမႄႈ ဢၼ်ဝႃႈၼၼ်ႉ လူဝ်ႇလႆႈဢဝ်လုၵ်ႈလၢင်းႁဝ်း တႄႇပၼ်ၼႃႈႁေႃတေႃႇႁိူၼ်းၼႆႉ လူဝ်ႇလႆႈသိုပ်ႇပႂ်ႉငိူၼ်ႈၶိူဝ်းၵႂႃႇၼႆၼၼ်ႉ မီးပုၼ်ႈၽွၼ်းဝႆႉၼႆ ပေႃႈမႄႈမၼ်းၵေႃႈ ၸင်ႇဢဝ်ၽူဝ်ပၼ်မၼ်းဝႃႈ တႄႇၼႃႈႁိူၼ်းပၼ်မၼ်းၼႃႇ ၵမ်းၼႆႉၼေႃႈ။ တႄႇၼႃႈႁိူၼ်းပၼ်မၼ်းၼႆႉ မဵဝ်းၼၢင်းယိင်းၼႆႉၵေႃႈ သမ်ႉမိူၼ်ၸိူင်ႉၼင်ႇ ၵဝ်ႈႁူဝ်ၸွၵ်းႁူဝ်ႁဝ်းၼႆႉဢေႃႈ ၵေႃႉပဵၼ်ၽူဝ်ၵႂႃႇတၢင်းလႂ်ၼႆႉၵေႃႈ သမ်ႉလႆႈၵႂႃႇယူႇၸွမ်းဝႃႈ။ ႁဵတ်းၼၼ် မၼ်းၼၢင်းၵေႃႈ ၸင်ႇၽႅဝ်ၵႂႃႇယူႇၸွမ်းႁိူၼ်းၽူဝ်မၼ်းၼႆႉ ဢမ်ႇလိူဝ်လႆႈၵႂၢမ်းပေႃႈမႄႈၼႆႉ ၶႂ်ႈတႄႇလႆႈၵေႃႈ ဢမ်ႇၶႂ်ႈတႄႇၵေႃႈ ၼႃႈႁေႃတေႃႇႁိူၼ်းၼႆႉ မၼ်းၵေႃႈႁဵတ်းဝေႇယႃႇဝိတ်ႉၸ လုမ်း လူႁၼ်လုမ်းလႃးၽူဝ်မၼ်း လီလီငၢမ်းငၢမ်းဢေႃႈ။ ၵမ်းၼႆႉ မၼ်းၼၢင်းယူႇၵႃႈႁိူၼ်းၵႃႈယေးၼႆၵေႃႈ ၸႂ်မၼ်းၼၢင်းၼႆႉ ဢၼ်ၶႂ်ႈၼုင်ႈၽႃႈလိူင် ၶႂ်ႈႁဵတ်းရႁၢၼ်းၼၢင်းယိင်း ဢၼ်ဝႃႈၼႆႉ ဢမ်ႇႁၢႆသေပွၵ်ႈဝႃႈ။ ၸွင်ႇႁၢႆႁိုဝ်။ ၼႆႉလႆႈဝႃႈပဵၼ်သင်ၼႆ လႆႈဝႃႈပဵၼ်ၵၢင်ၸႂ်မၼ်းၼၢင်းဢႃႈ။ ၵၢင်ၸႂ်ၶႂ်ႈၼုင်ႈရႁၢၼ်းၼေႃႈ ပႆႇၶႂ်ႈပဵၼ်ရႁၢၼ်းၼၢင်းယိင်း ႁၼ်ရႁၢၼ်းၼၢင်းယိင်းၶဝ် ၵႂႃႇၵႂႃႇမႃးမႃး ၸွမ်းၼႃႈႁိူၼ်း မႃးတုင်းသွမ်းမႃးသင် ဢၼ်ၸိူဝ်းၼႆႉၼႆႉ မၼ်းၼၢင်းႁၼ်ၼႆၵေႃႈ ၶွႆ ပေႃးဝႃႈ ရႁၢၼ်းၼၢင်းယိင်းၼၼ်ႉ ၵၢင်ၸႂ်မၼ်းၼၢင်းၼႆႉ မီးဝႆႉသေႇသေႇ သမ်ႉထွမ်ႇဢဝ်တြႃးၽြႃးပဵၼ်ၸဝ်ႈ ထွမ်ႇဢဝ်တြႃး ရႁၢၼ်းၼၢင်းယိင်းၶဝ်ႁေႃး ထွမ်ႇဢဝ်တြႃး သင်ႇၶႃႇၸဝ်ႈၶဝ်ႁေႃးၼႆႉ ဢဝ်တြႃးသႂ်ႇၸႂ် ဢၼ်ၼၼ်ႉမၼ်းၼၢင်း ဢဝ်တြႃးသႂ်ႇၸႂ်ၼႆႉ ပဵၼ်တြႃးသင်ၼႆ မိူဝ်ႈမၼ်းၼၢင်းပဵၼ်မႄႈႁိူၼ်းၼုမ်ႇၼႆႉ ၸဵမ်မိူဝ်ႈပဵၼ်သၢဝ်ၼၼ်ႉၼႆႉ ဢဝ်တြႃးသင်သႂ်ႇၸႂ်ၼႆ ဢဝ်တြႃးဢသုၽသႂ်ႇၸႂ်ဝႃႈ။ ဢဝ်တြႃးသင်သႂ်ႇၸႂ်ၵေႃႈ သုၽ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ၶႅမ်ႉလႅပ်ႈ ႁၢင်ႈလီလဝ်းၼႆဝႃႈ။ ဢသုၽၼၼ်ႉ မၼ်းပွင်ႇဝႃႈ ဢမ်ႇၶႅမ်ႉလႅပ်ႈ ဢမ်ႇႁၢင်ႈလီ ဢမ်ႇလဝ်းၼႆ။ ဢဝ်တြႃးဢသုၽၼႆႉ သႂ်ႇၸႂ် သႂ်ႇၸႂ်ဝႃႈၸိူင်ႉႁိုဝ်။ ဢေႃႈ တူဝ်ႁဝ်းၼႆႉ မၼ်းပဵၼ် ပုရိကတ မၼ်းပဵၼ်တူဝ်ၼဝ်ႈ တူဝ်တူႇတူဝ်ၼဝ်ႈၼႆ မၼ်းၼၢင်းဢဝ်ၼႆႉသႂ်ႇၸႂ်ၼေႃႈ။ တူၺ်းတူဝ်ႁဝ်းၼႆႉၵေႃႈ ၵႃႈလႂ်ၵႃႈလႂ်ၵေႃႈ ပေႃးဝႃႈႁဝ်း တင်းတူဝ်တင်းၶိင်းၼႆႉ သင်ဝႃႈႁဝ်းဢမ်ႇဢၢပ်ႇၼမ်ႉႁေ လႆႈ 3 ဝၼ်းၼေႃႈၼႆ ၸွင်ႇတေႁွမ် ႁွမ်တႄႉႁွမ် တေပဵၼ်ႁွမ်တူႇၼေႃႈ။ ဢၼ်ၼႆႉႁွမ်သိงႇမႃးႁေ လဵပ်ႈၵႂႃႇ ပိူၼ်ႈၵေႃႈမဵၼ်သိုင်ႉသိုင်ႉႁေ ၶူၼ်ႁူဝ်ပေႃးဢမ်ႇသၢႆလႆႈ 4-5 ဝၼ်းမႃးယဝ်ႉၼႆ ဢၢႆသဵဝ်သူမ်ႈမၼ်းၸင်ႇဢွၵ်ႇ ဢမ်ႇဢွၵ်ႇ။ ၸင်ႇဝႃႈႁဝ်းႁၢင်ႈၶိူင်ႈပၼ်မၼ်း ၵူႈဝၼ်း ၵူႈဝၼ်းၵေႃႈ မၼ်းသမ်ႉၶိုၼ်းၼဝ်ႈယူႇတိၵ်းတိၵ်း ၶႆႈမႃးယူႇတိၵ်းတိၵ်းယဝ်ႉၼႆ မၼ်းၼၢင်းဢဝ်ၼႆႉသႂ်ႇၸႂ် မၼ်းၼၢင်းတႄႇၼႃႈႁိူၼ်းၵႂႃႇၵေႃႈ မၼ်းၼၢင်းဢမ်ႇထုၵ်ႇမုၼ်တႃၽွင်သင်ဝႃႈၵေႃႈမႄႈ တၢင်ႇၵေႃႇတၢင်ႇမုၼ်ၵေႃႈ မၼ်းၼၢင်းဢမ်ႇႁဵတ်းဢဝ် ႁဵတ်းၼၼ်။ ၽူဝ်မၼ်းဝႃႈ ႁဵတ်းသင် သူၼၢင်းပေႃးဢမ်ႇႁၢင်ႈၶိူင်ႈသေဢိတ်းလႃႇၼႆ မၼ်းၵေႃႈဝႃႈ ၸၢင်ႈလူဝ်ႇႁၢင်ႈၶိူင်ႈႁဵတ်းသင် ႁၢင်ႈၶိူင်ႈ ႁၢင်ႈၶိူင်ႈၵေႃႈ မၼ်းၼၼ်ႉပဵၼ်ဢၼ်ႁၢင်ႈၸႃႉဝႆႉယဝ်ႉ ဝႃႈၸိူင်ႉၼႆဝႃႈၼႆၼေႃႈ။ ၽူဝ်မၼ်းၼႆႉတေဝႃႈ ပေႃးယူႇၼႂ်းတႃႁဝ်းတူၺ်းတႄႉ ႁၢင်ႈလီၽႅဝ် တေဝႃႈၼႆၵၼ်ၼေႃႈ။ ၽူဝ်မၼ်းၼႆႉၵေႃႈ ႁၵ်ႉမၼ်းၼၢင်းဢေႃႈ ၵမ်းၼႆႉ ပိူၼ်ႈမီးပွႆးၼႆ မၼ်းၼၢင်းလႆႈၶၢႆႉၵႂႃႇတီႈမိူင်းသႃႇဝတ်ႉထိ။ ပိူၼ်ႈမီးပွႆးၼႆၵေႃႈ ၸူးမၼ်းၼၢင်းၵႂႃႇ။ မၼ်းၼၢင်းဝႃႈ ၶႃႈၼၢင်းဢမ်ႇၶႂ်ႈၵႂႃႇ တေပႂ်ႉႁိူၼ်းၵေႃႈယဝ်ႉ ပီႈႁဝ်းၵေႃႈၵႂႃႇလႄႈၼႆ။ ႁဝ်းပဵၼ်ၽူဝ်မေးၵၼ် ႁႂ်ႈလႆႈၵႂႃႇပွႆးၵေႃႈ လႆႈလႆႈႁူမ်ႈၵၼ်ၼႆၵႂႃႇ။ ၵႂႃႇတူၺ်းပွႆးၸွမ်းၵၼ်ၼႆ။ မၼ်းၼၢင်းဝႃႈ ဢမ်ႇၶႂ်ႈၵႂႃႇၼႆ။ ႁၢင်ႈၶိူင်ႈၵေႃႈ ဢမ်ႇၶႂ်ႈႁၢင်ႈၼႆ။ ၽူဝ်မၼ်းၸူးမၼ်းပွၵ်ႈလႂ်ၵေႃႈ မၼ်းၼၢင်းဢမ်ႇၵႂႃႇ။ ၸႂ်ႉႁၢင်ႈၶိူင်ႈၼႆၵေႃႈ မၼ်းၼၢင်းဢမ်ႇႁၢင်ႈ။ မၼ်းၵေႃႈ သမ်ႉလၢတ်ႈၵႂၢမ်းတြႃးဝႆႉ တူဝ်ႁဝ်းၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ်တူဝ်ဢမ်ႇၶိုၵ်ႉၼႆၼေႃႈ၊ ပဵၼ်တူဝ်တူႇတူဝ်ၼဝ်ႈၵေႃႈလႄႈ ႁဝ်းႁၢင်ႈၶိူင်ႈၼႆၵေႃႈ တေမိူၼ်ၸိူင်ႉၼင်ႇ ဢုမ်ၼိုင်ႈဢၼ်ဝႃႈ မႃးႁၢင်ႈၶိူင်ႈပၼ်ၼွၵ်ႈမၼ်း ႁၢင်ႈလီတၢၼ်ႇႁိုဝ်ၵေႃႈယဝ်ႉၼႆဝႃႈ။ သမ်ႉဝႃႈ ၼႂ်းဢုမ်ၼၼ်ႉ သမ်ႉဢဝ်ၽၢႆႇလူင်ၼႆႉသႂ်ႇဝႆႉ လၢတ်ႈသိုဝ်ႈသိုဝ်ႈ သမ်ႉဢဝ်ၶီႈသႂ်ႇဝႆႉၼႂ်းဢုမ်ၼၼ်ႉၼႆ ၽၢႆႇၼွၵ်ႈမၼ်းတႃး ၼမ်ႉယႃႈႁၢင်ႈလီတၢၼ်ႇႁိုဝ်ၵေႃႈ ဢုမ်ဢၼ်ၼၼ်ႉ ၸွင်ႇမၼ်းတေၶိုၵ်ႉ ၶိုဝ်း ယွၼ်ႉပိူဝ်ႈသင်လႄႈ မၼ်းၶိုၵ်ႉၼႆ မၼ်းပဵၼ်ဢုမ်သင် ပဵၼ်ဢုမ်ၶီႈမဵၼ် တူႇသိုင်ႈသိုင်ႈၼႆ ၼမ်ႉယႃႈမၼ်းတၢင်းၼွၵ်ႈ ၶႂ်ႈႁၢင်ႈလီတၢၼ်ႇႁိုဝ်ၵေႃႈယဝ်ႉၼႆ မၼ်းၶိုၵ်ႉၼႆ မၼ်းႁဵတ်းၼႆ လၢတ်ႈတီႈၽူဝ်မၼ်းဝႃႈ။ ၽူဝ်မၼ်းၵေႃႈ သမ်ႉၸူးၶႂ်ႈၶူဝ်မၼ်းၼႆၵေႃႈမႆႈ ဢေႃႈ မႂ်းၼၢင်းၼႆႉ ပဵၼ်ၵူၼ်းႁိူၼ်းၼႆ သမ်ႉဢွၵ်ႇၸႂ်ယႃႈႁၢၼ်းလူင်ၼႆၼႆ ပဵၼ်ၵူၼ်းႁိူၼ်းၼႆ ဢွၵ်ႇၸႂ်ႁင်ၵေႃႈ မႂ်းၼၢင်းပဵၼ်ၵူၼ်းႁိူၼ်းၼႆ ဢွၵ်ႇၸႂ်ယႃႈႁၢၼ်းလူင် ၸႂ်မႂ်းၼၢင်းႁၢင်ႈၶိူင်ႈၵေႃႈ မႂ်းၼၢင်းဢမ်ႇႁၢင်ႈၶိူင်ႈသေပွၵ်ႈ ၵႂႃႇပွႆး ၵႂႃႇမူၼ်ႈၵႂႃႇသိူဝ်းၵေႃႈ မႂ်းၼၢင်းဢမ်ႇၵႂႃႇသေပွၵ်ႈၼႆ။ မႂ်းၼၢင်းၼႆႉ ၵိုင်ႇတၢင်းဝႃႈ ယူႇၵႃႈႁိူၼ်းၵေႃႈယဝ်ႉ ပေႃးပဵၼ်ၼႆၵေႃႈ တႃႉၵၼ်ၼုင်ႈၽႃႈလိူင်ႁေလႃႈၼႆ ၽူဝ်ဝႃႈၼႆ ယွၵ်ႇမၼ်းဝႃႈၼႆ။ ၽူဝ်မၼ်းဝႃႈတႄႉႁႃႉ ဝႃႈယွၵ်ႇမၼ်းႁႃႉ။ ပေႃးပဵၼ်ၸိူင်ႉၼႆ တႃႉသူၵၼ်ၼုင်ႈလိူင်ႁေလႃႈၼႆၼႃႇ ၵႂႃႇႁဵတ်းၼၢႆးၽိၵ်ႉၶုၼီႇႁေလႃႈၼႆ ၽူဝ်မၼ်းဝႃႈၸိူင်ႉၼႆ တီႈမၼ်းၼႆႉ ဝႃႈလဵၼ်ႈၵူၺ်းဝႃႈ ဝႃႈတႄႉႁႃႉ ဝႃႈလဵၼ်ႈႁႃႉ။ မၢင်ပွၵ်ႈမၢင်လႂ်မႃး ၵၢပ်ႈပၢၼ်ယၢမ်းလဵဝ်ၼႆႉ ၵႆႉလႆႈငိၼ်း မႄႈဢွၵ်ႇၶဝ်တီႈႁိူၼ်း မႄႈလဵင်ႉၶဝ်တီႈႁိူၼ်း ၵႆႉဝႃႈတီႈၶိင်းလူင်ၶဝ်ဢႃႈ သူၼႆႉ သူပေႉၶၢၼ်ႉတူၺ်းၼႆ တႃႉၵႂႃႇႁဵတ်းမုၼ်ၸဝ်ႈႁေလႃႈ ၼႆဝႃႈၸိူင်ႉၼႆဝႃႈၼႆ။ ပေႃးၶၢၼ်ႉၼႆ မႃးႁဵတ်းမုၼ်ၸဝ်ႈၼႆ ဢမ်ႇလႆႈၵူၺ်း ၸွင်ႇတေလႆႈ။ တူၺ်းယေႃးၵီႇႁဝ်းၶဝ် ၵၢင်ၼႂ်ၸဝ်ႉၸဝ်ႉၼႆ မိူင်းပႆႇလႅင်းၼႆ မႃးႁဵတ်းယေႃးၵီႇ မႃးယူႇတီႈၵျွင်းမုၼ်ၸဝ်ႈၼႆ ၸွင်ႇလႆႈလုၵ်ႈၸဝ်ႈ လႆႈလုၵ်ႈၸဝ်ႈ။ ပေႃးၶၢၼ်ႉလုၵ်ႈ ၸွင်ႇတေလႆႈ။ ၵွပ်ႈၼၼ် ပေႃးၶၢၼ်ႉၼႆ မႃးႁဵတ်းမုၼ်ၸဝ်ႈၼႆ ၸွင်ႇတေပဵၼ်ပၢင်မၼ်း ပဵၼ်ၼႆ ပဵၼ်ဢၼ်လဵဝ်ၵၼ် ၸဝ်ႈလၢတ်ႈ။ ပေႃးတေလၢတ်ႈၼႆ မီးတင်းၼမ်မႃးၼႃႇ။ ပေႃးၶၢၼ်ႉၼႆ မႃးႁဵတ်းမုၼ်ၸဝ်ႈၼႆ ဢမ်ႇလႆႈ။ ၽြႃးပဵၼ်ၸဝ်ႈၵေႃႈ တေလႆႈလုၵ်ႈၸဝ်ႈၸဝ်ႈ ပေႃးဝႃႈလုၵ်ႈလႃႈၼႆ ဢမ်ႇလႆႈ။ ၵူဝ်တၵႃႇၶဝ်သဵင်ႈၼႆႉ ၽြႃးပဵၼ်ၸဝ်ႈ ပေႃးႁၼ်ဝႆႉၸဵမ်မိူဝ်ႈလႂ်ဢႃႈ ၵွပ်ႈပိူဝ်ႈၸိူင်ႉၼၼ် လႅတ်ႇပႆႇဢွၵ်ႇလူဝ်ႇထႅင်ႈ 1 ၸူဝ်ႈမူင်း ယႃႇႁၼ်ၼႆ တေလႆႈလုၵ်ႉႁေ တူင်ႉတိုၼ်ႇ လႅတ်းသႅဝ်းဝႆႉၼႆ။ ၽြႃးပဵၼ်ၸဝ်ႈ သမ်ႉပေႃးသင်ႇသွၼ်ဝႆႉ ယႃႇႁၼ်ၼႆ ၶၢဝ်းယၢမ်းႁူဝ်မိူင်းသႂ် လႅတ်ႇပႆႇဢွၵ်ႇလူဝ်ႇထႅင်ႈ 1 မူင်းၼၼ်ႉၼႆ။ ၽွင်းလႅတ်ႇတေဢွၵ်ႇႁေလူဝ်ႇထႅင်ႈ 1 မူင်းၼၼ်ႉ ၼၼ်ႉပဵၼ်ၽွင်းယၢမ်းႁူဝ်မိူင်းသႂ် မၼ်းပိူင်ႈၵၼ် 1 ၸူဝ်ႈမူင်းၵႂႃႇ တေလႆႈလုၵ်ႉတူဝ်ႈတၼ်းဝႆႉထႃႈဢွၼ်တၢင်းၼႆ။ ၽြႃးပဵၼ်ၸဝ်ႈ သမ်ႉပေႃးႁၼ်ဝႆႉၸႂ်ပုထုသိၼ်ႇ ၵူဝ်ပိူၼ်ႈသႄႉၼႄးယႃႇႁၼ်ၼႆလႄႈ ထၢင်ႇဝႃႈ ၸႂ်ႉလုၵ်ႈၸဝ်ႈၸဝ်ႈၼႆ ၵေႃႈမႆႈမီးၵၢၼ်ၼႆ ၵေႃႈလူဝ်ႇလႆႈႁဵတ်း ၵေႃႈမႆႈလူဝ်ႇလႆႈတုင်းသွမ်းၼႆ ၵေႃႈမႆႈၼႃႇ တေလႆႈတုင်းသွမ်းၵိၼ် ၼႆ ၽြႃးပဵၼ်ၸဝ်ႈ သမ်ႉပေႃးပိင်ႇၺၢပ်ႈဝႆႉမူတ်းယဝ်ႉၼႆ ၵေႃႈပိူဝ်ႈၸိူင်ႉၼႆ ပေႃးမႃးႁဵတ်းယႃႇႁၼ်ဢၼ်ၼၼ်ႉၼၼ်ႉ ၶၢၼ်ႉၼႆတႄႉ မႃးႁဵတ်းတႄႉ ဢမ်ႇပဵၼ်ၼေႃႈ တေလႆႈႁဵၼ်း ပေႃးတိုၵ်ႉၼုမ်ႇၵေႃႈ တေလႆႈႁဵၼ်းလိၵ်ႈ ပေႃးၵႄႇမႃးၼႆၵေႃႈ ၶႂ်ႈႁဵၼ်း ႁဵတ်းၵၢၼ်ဝိပသ်သၼႃႇတြႃးၵေႃႈ တေလႆႈႁဵတ်းၼႆ ၵၢၼ်ယႃႇႁၼ်ၼႆႉ မီးသွင်ဢၼ်ၼႆၼႆၵေႃႈ မၼ်းပဵၼ်ၵၢၼ်ၶိုၵ်ႉလိုၵ်ႉလူင်တႄႉတႄႉၼေႃႈ။ တႄႇဝႃႈ ၵႂႃႇႁဵၼ်းလိၵ်ႈႁဵၼ်းလၢႆးမႃးၼၼ်ႉၵေႃႈ ပေႃးမီးဝီႇရိယ ဢိတ်းဢိတ်းဢွတ်းဢွတ်းၼႆ ၵႂႃႇႁဵၼ်းလိၵ်ႈမုၼ်ၸဝ်ႈၼႆ ဢမ်ႇလႆႈဝႆႉ ၸွင်ႇတေလႆႈ။ ၵမ်ႈၽွင်ႈၵူၼ်း ၵမ်ႈၽွင်ႈၵႆႉလႆႈဝႃႈ လိၵ်ႈၸၼ်ႉ 10 ၼႆႉ ယၢပ်ႇၼႅၼ်ႈၼႆဝႃႈ။ လိၵ်ႈၸၼ်ႉ 10 ၼႆႉ ပဵၼ်သင်ၵေႃႈ ယၢပ်ႇၼႅၼ်ႈ ၶဝ်ဝႃႈၸိူင်ႉၼႆ။ ပိူၼ်ႈသမ်ႉဝႃႈၸိူင်ႉႁိုဝ် မၢင်ၸိူဝ်းသမ်ႉဝႃႈ လိၵ်ႈၸၼ်ႉ 10 ႁေ တင်းလိၵ်ႈမုၼ်ၸဝ်ႈ ၸၼ်ႉလူင် ပထမယီႇတၢၼ်းၼႆႉ တၢၼ်ႇၵၼ်ယဝ်ႉ၊ တၢင်းယၢပ်ႇမၼ်းမိူၼ်ၵၼ်ယဝ်ႉ ၶဝ်ဝႃႈၸိူင်ႉၼႆဝႃႈ။ ဢၼ်ၸဝ်ႈတႄႉတႄႉ ၸၼ်ႉ 10 ၵေႃႈ ၸဝ်ႈယၢမ်ႈတွပ်ႇမႃး၊ ၸၼ်ႉလူင် ပထမယီႇၵေႃႈ ၸဝ်ႈယၢမ်ႈတွပ်ႇမႃး။ ၸဝ်ႈႁဵတ်းၸၼ်ႉ 10 ၼႆႉၼႆ ဢမ်ႇလႆႈႁဵတ်းလိၵ်ႈလီလီ၊ ၸဝ်ႈလႆႈၵႂႃႇၶိုၼ်ႈ ၸူႇသိၼ်ႇၵေႃႈ ၸဝ်ႈဢမ်ႇလႆႈၶိုၼ်ႈ၊ ၸမ်တေတွပ်ႇမႃးလူးထႅင်ႈ လိူၼ်ပၢႆၽၢၵ်ႇၼၼ်ႉ ၸဝ်ႈၸင်ႇၵႂႃႇၶိုၼ်ႈ ၸူႇသိၼ်ႇ ဢၼ်ပိူၼ်ႈပူင်ပၼ်ၶဝ်ႈပွတ်းဢွၼ်ႇၼၼ်ႉ ၵႂႃႇၶိုၼ်ႈၼၼ်ႉဢေႃႈ။ ၵေႃႈၸဝ်ႈႁဵတ်းလိၵ်ႈ လႆႈႁဵတ်းၵႃႈႁိုဝ်ၼႆ လႆႈႁဵတ်း 3 လိူၼ်ၼႃႇ ႁဵတ်းၸၼ်ႉ 10 ၼႆႉၼေႃႈ၊ ႁဵတ်း 3 လိူၼ် ႁႂ်ႈၸဝ်ႈတွပ်ႇၼႆႉ ဢွင်ႇပီလဵဝ် ဢွင်ႇၵႂႃႇ။ ၽိူဝ်ႇၸဝ်ႈၶိုၼ်းမႃးႁဵတ်းမုၼ်ၸဝ်ႈႁေ ၸဝ်ႈၶိုၼ်းမႃးတွပ်ႇၸၼ်ႉလူင်ၼႆႉၼႆ မိူဝ်ႈတွပ်ႇၸၼ်ႉ 10 ၼၼ်ႉ ၸဝ်ႈလႆႈတွပ်ႇလၢႆလိူၼ်ၵေႃႈ 3 လိူၼ်ၼႆ။ ၽိူဝ်ႇၸဝ်ႈမႃးထိုင်ဢၵျီးၼႆ ၸဝ်ႈလႆႈတွပ်ႇ ၵႃႈႁိုဝ်ၼႆ ၸဝ်ႈလႆႈတွပ်ႇ 3 ပီ ၸင်ႇလႆႈဢွင်ႇဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ လိၵ်ႈမုၼ်ၸဝ်ႈ ဢၼ်မၼ်းတေလႆႈဝီႇရိယယႂ်ႇယႂ်ႇ ဢၼ်လႆႈဝႆႉၵဝ်ႇၵဝ်ႇ ၸၼ်ႉမူႇလ ၸၼ်ႉဢွၼ်ႇ ၸၼ်ႉၵၢင်ၼၼ်ႉ လႆႈၶိုၼ်းဢူမ်သူပ်းမူတ်းမူတ်းဢႃႈၼႃႇ။ ပေႃးဢမ်ႇလႆႈဢူမ်သူပ်းၼႆၵေႃႈ မၼ်းဢမ်ႇၸၢင်ႈႁဵတ်းတွပ်ႇလိၵ်ႈမုၼ်ၸဝ်ႈ ဢၼ်ၶဝ်ႁဵတ်းပၵ်းပိူင်မၼ်း တေႃႈလဵဝ်ၼႆႉ ၸင်ႇဝႃႈ ႁဵတ်းမုၼ်ၸဝ်ႈ ဢၼ်ဝႃႈၼၼ်ႉ ပေႃးၶၢၼ်ႉပေႃးဢိူၼ်ၼႆ တေဢမ်ႇလႆႈ လူဝ်ႇလႆႈၵႆႉသေႇသေႇၼႃႇ။ ယႃႇႁၼ်ၶဝ် ၸဝ်ႈႁဵၼ်းလိၵ်ႈႁဵၼ်းလၢႆးၼႆၵေႃႈ ၵၢင်ၶမ်ႈၼႆၵေႃႈ လွတ်ႈဢၢၼ်ႇတင်းၶမ်ႈတင်းၶမ်ႈဢႃႈ ပထၢၼ်းၼႃႇ သၢင်းၵျူဝ်ႇၵဝ်ႈတွၼ်ႈႁႃႉ ၸိူဝ်းၼႆႉၼေႃႈ သတ်ႉတႃႇ ၸိူဝ်းၼႆႉၼႆၵေႃႈ လွတ်ႈမူတ်းမူတ်းဢႃႈ ပႃႇလိမၼ်းၼႆႉၼႃႇ။ မၼ်းလႆႈၵႆႉၸိူင်ႉၼၼ်ၼႃႇ ၸင်ႇတေပဵၼ်ပၢင်ၼႆႉ။ ၵၢၼ်ႁဵၼ်းလိၵ်ႈပရိယတ်ႉတိၼႆႉၵေႃႈ တေလႆႈၵႆႉ၊ ၵၢၼ်ပတိပတ်ႉတိၼႆႉၵေႃႈ တေဢဝ်မိူင်းလႅင်း တေႃႇဝၼ်းၶမ်ႈၼၼ်ႉ တေလႆႈၵႆႉႁဵတ်းၼႆ ၸင်ႇတေပဵၼ်ရႁၢၼ်းၸႅတ်ႈၸႅတ်ႈလႆႈၼႆ။ ၼႆႉႁဝ်းလူဝ်ႇပွင်ႇၸႂ်ၵေႃႈမႆႈ။ ၽူဝ်မၼ်းၵေႃႈဝႃႈ ပေႃးသူႁႅင်းႁူႉတြႃး ပေႃးပဵၼ်တၢၼ်ႇၼၼ်ႉ ၸိုင် တႃႇတေၵႂႃႇၼုင်ႈ ရႁၢၼ်းၼၢင်းယိင်းႁေလႃႈ ဝႃႈၼႆ တီႈမေးမၼ်းဝႃႈၵေႃႈမႆႈ။ ၽူဝ်မၼ်းဝႃႈတႄႉႁႃႉ ဝႃႈယွၵ်ႇႁႃႉ၊ ဝႃႈယွၵ်ႇလဵၼ်ႈမၼ်းၵူၺ်း။ မၼ်းၼၢင်းၵေႃႈဝႃႈ ဢၼ်သူလၢတ်ႈၼႆႉ သူဝႃႈတႄႉႁႃႉ ႁဝ်းၶႂ်ႈၵႂႃႇၼုင်ႈတႄႉတႄႉ ၼႆ မၼ်းသမ်ႉဝႃႈၸိူင်ႉၼႆဝႃႈၵေႃႈမႆႈ။ ၵေႃႈမႆႈ ပေႃးပိူၼ်ႈၵႂႃႇၼုင်ႈပႅတ်ႈတႄႉတႄႉႁေၼႆ ၵေႃႈမႆႈ မိူၼ်ၼင်ႇ ပေႃႈဢွၵ်ႇႁဝ်း မႄႈဢွၵ်ႇႁဝ်းၶဝ်ဝႃႈ တီႈပေႃႈဢွၵ်ႇၶဝ် တႃႇသူၵႂႃႇႁဵတ်းမုၼ်ၸဝ်ႈႁေလႃႈၼႆ ပေႃးပိူၼ်ႈၵႂႃႇႁဵတ်းတႄႉ တေႁဵတ်းႁိုဝ်ၵေႃႈမႆႈ။ ႁႂ်ႈမၼ်းၶႂ်ႈၽွမ်ႉတႄႉၵေႃႈ ပိူၼ်ႈၵႂႃႇႁဵတ်းတႄႉၼေႃႈ။ ၼႆႉတႄႉ မၼ်းလၢတ်ႈၵေႃႈ တႆးႁူႉယူႇၼႆယဝ်ႉၵႂႃႇ။ ၵေႃႈ မၼ်းၼၢင်းၼႆႉတႄႉ ၽူဝ်မၼ်းဝႃႈလဵၼ်ႈၵေႃႈ မၼ်းၵေႃႈယွၼ်းႁဵတ်းတႄႉၵေႃႈမႆႈ။ သူဝႃႈတႄႉႁႃႉၼႆ ႁဝ်းဝႃႈတႄႉ ၼႆၼႆ။ ပေႃးပဵၼ်ၼႆ မၼ်းၼၢင်းၵေႃႈ ဢွၵ်ႇၸႂ်လီ ၶႂ်ႈၵႂႃႇႁဵတ်းၼႆ ၵၢၼ်လီဢၼ်ဝႃႈၼႆႉ ၵဝ်ၵေႃႉပဵၼ်ၽူဝ်ၵေႃႈ ၵေႃႈဢမ်ႇၶႂ်ႈႁၢမ်ႈသီးဝႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းၼၢင်းၶႂ်ႈၵႂႃႇၼႆၵေႃႈ ၵေႃႈတေႁၢင်ႈႁႅၼ်းပၼ်ၼႆ ၵေႃႉပဵၼ်ၽူဝ်မၼ်း သိုဝ်ႉပၼ် ၽႃႈ လိူင်ႈဢွၼ်ႇသင်ဢွၼ်ႇၼႆၵေႃႈ ႁႅၼ်းလီလီငၢမ်းငၢမ်း ႁၢမ်ဝွႆႉၵေႃႈ ႁဵတ်းပွႆးႁဵတ်းလၢမ်းၼႆ မိူဝ်းသူင်ႇပၼ်တီႈၵျွင်း ၼၢင်းယိင်းၽိၵ်ႉၶုၼီႇၶဝ်ၼၼ်ႉၼႃႇ ၵေႃႈမႆႈ။ ႁဵတ်းၼၼ် မၼ်းၼၢင်းၵေႃႈ ၵႂႃႇပဵၼ်ရႁၢၼ်းၼၢင်းယိင်းႁေ ၸူမ်းၵေႃႈမႆႈၼႃႇ ၸူမ်းမႃးၼႃႇ ၸႂ်မၼ်းၸူမ်းၼႃႇ ယူႇၸွမ်းသိၼ် ၵိၼ်ၸွမ်းထမ်းဝႃႈၼႆ။ သင်ႇၶႃႇရႁၢၼ်းဢၼ်ဝႃႈၼၼ်ႉ တေလႆႈယူႇၸွမ်းသင်ၵေႃႈ ယူႇၸွမ်းသိၼ်ႁေ သမ်ႉၵိၼ်ၸွမ်းထမ်းႁေၼႆ မၼ်းၼၢင်းၵေႃႈယူႇၵႂႃႇႁဵတ်းၼၼ်။ ဢၼ်မၼ်းၼၢင်းလႆႈၵႂႃႇႁဵတ်းရႁၢၼ်းၼႆႉၼႆ သမ်ႉၵႂႃႇၺႃးၸုမ်းၽႂ်ၼႆ ၵႂႃႇၺႃးၸုမ်းၸဝ်ႈတေႇဝတၢတ်ႈဝႃႈၵေႃႈမႆႈ။ ၵႂႃႇၺႃးၸုမ်းၽႂ်ၵေႃႈ ၵႂႃႇၺႃးၸုမ်းရႁၢၼ်းတေႇဝတၢတ်ႈယဝ်ႉ။ ႁဵတ်းၼၼ်ၵေႃႈ ၵမ်းၼႆႉ ယူႇၵႂႃႇယူႇမႃးၼႆ မၼ်းၼၢင်းမႃးၼုင်ႈလိူင်ၵေႃႈ လႆႈမႃး 2 လိူၼ်ၸိူင်ႉၼႆယဝ်ႉၼႆ ယူႇယူႇၵေႃႈ ပေႃႇလူမ်းမဝ်းတိၵ်းတိၵ်းဝႃႈ။ မၢင်ၵမ်းမၢင်ၵမ်းၵေႃႈ သမ်ႉတူၼ်ႈႁၵ်ႉဢေႃႈႁၵ်ႉဢေႈ ႁဵတ်းၼႆၵေႃႈမႆႈၼႃႇ။ ၵမ်းၼႆႉ ရႁၢၼ်းၼၢင်းယိင်းၸိူဝ်းဢၼ်ႁူႉလွင်ႈမၼ်းၼႃႇ မၼ်းၸႂ်ႈလွင်ႈမၼ်းဢေႃႈ။ ရႁၢၼ်းၼၢင်းယိင်းဢွၼ်ႇၵေႃႉၼႆႉ တူၺ်းမၼ်းႁၵ်ႉဢေႃႈႁၵ်ႉဢေႈ ၵမ်းၵမ်းၵေႃႈ ပေႃႇလူမ်းမဝ်းႁေ တူၺ်းၼႆၵေႃႈ ပူမၼ်းၵေႃႈ သမ်ႉယႂ်ႇမႃးတိၵ်းတိၵ်း သမ်ႉဝႃႈၸိူင်ႉၼႆဝႃႈၼေႃႈ။ မၼ်းပဵၼ်ၸိူင်ႉႁိုဝ် မၼ်းမိူၼ်ၸိူင်ႉၵႂၢမ်းပိူၼ်ႈတၵ်ႉၵၼ်ၼၼ်ႉ တိုင်ႇၵၢင်ႁူဝ်ႁၢင်သဵမ်ႈ ဢၼ်ဝႃႈၼၼ်ႉၵၼ်ၼေႃႈ။ မၼ်းတေပဵၼ်ၸိူင်ႉၼၼ်ၵႃႈ ၵၢင်မၼ်းၼႆႉ တိုင်ႇမႃးတိၵ်းတိၵ်းဢေႃႈၼႃႇၼႃႇ။ ၵႂၢမ်းဢၼ်တၵ်ႉၵၼ်ဝႃႈ တိုင်ႇၵၢင်ႁူဝ်ႁၢင်သဵမ်ႈ ဢၼ်ဝႃႈၼၼ်ႉ မၼ်းပဵၼ်မႄႈပုမ်လူင်ၵေႃႈၸိုဝ်ႈ ဢၼ်ၼၼ်ႉၵေႃႈ ပဵၼ်ၶဝ်ႈတူမ်ႈလႅင်ၵေႃႈပဵၼ်ၵႂႃႇၼေႃႈ။ မၼ်းပဵၼ်သွင်မဵဝ်း ၵႂၢမ်းတၵ်ႉ ၵႂၢမ်းတႃႉၵၼ် ၵႂၢမ်းတႆးႁဝ်းၼႆႉ ၶဝ်ၵေႃႈဢွၼ်ၵၼ်လၢတ်ႈၵၼ် မၼ်းၼၼ်ႉ ဢၢပ်ႈပဵၼ်တိုင်ႇၵၢင်ႁူဝ်ႁၢင်သဵမ်ႈမႃး ႁဵတ်းၼႆၵေႃႈမႆႈၼႃႇ။ ၶဝ်သွင်လွမ်လႅမ် ဢုပ်ႇၵၼ် ဢုပ်ႇၵၼ်ၼႆၵေႃႈမႆႈ ၽိူဝ်ႇမႃးလွမ်တူၺ်းတႄႉတႄႉၼႆၵေႃႈ မၼ်းၼၢင်းၵေႃႈ သမ်ႉပဵၼ်တိုင်ႇၵၢင်ႁူဝ်ႁၢင်သဵမ်ႈမူတ်းတႄႉၵေႃႈမႆႈ။ ၶဝ်ၸင်ႇဝႃႈ ၵႂႃႇလၢတ်ႈထိုင်သြႃႇလူင်ၶဝ် ၵႂႃႇလၢတ်ႈတီႈတေႇဝတၢတ်ႈဢေႃႈ ၵေႃႈမႆႈ ရႁၢၼ်းၼၢင်းယိင်းၼႂ်းၸုမ်းႁဝ်းၼႆႉ ၵေႃႉၼိုင်ႈၼႆႉ မၼ်းၼၢင်းပဵၼ်ၸိူင်ႉၼႆ ပဵၼ်ၸိူင်ႉၼႆယဝ်ႉ ပဵၼ်တိုင်ႇၵၢင်ႁူဝ်ႁၢင်သဵမ်ႈ ဢၼ်ဝႃႈၼၼ်ႉဝႆႉယဝ်ႉၼႆ။ တေႇဝတၢတ်ႈၵေႃႈ သမ်ႉဝႃႈ ႁဵတ်းႁိုဝ်သမ်ႉလိူၵ်ႈလိူၵ်ႈမႃးပဵၼ်ၼႂ်းၸုမ်းၵဝ်ၼႆၼႆ ႁွင်ႉမၼ်းမႃးလူးၼႆ ႁွင်ႉၼၢင်းယိင်းဢွၼ်ႇၼၼ်ႉမႃး ရႁၢၼ်းၼၢင်းယိင်းၼၼ်ႉမႃး မၼ်းၼၢင်း ပဵၼ်တိုင်ႇၵၢင်ႁူဝ်ႁၢင်သဵမ်ႈႁႃႉ မၼ်းၼၢင်းၵေႃႈဝႃႈ ၸႂ်ႈၶႃႈဢေႃႈ ၼႆဝႃႈၼႆၼႃႇ။ မႂ်းၽိတ်းသိၼ်ယူႇ မႂ်းမႃးယူႇၼႂ်းသင်ႇၶႃႇရႁၢၼ်းၼႆၼႆ ဢမ်ႇၽိတ်းၶႃႈ ၶႃႈႁဝ်းယူႇၸွမ်းသိၼ် ၵိၼ်ၸွမ်းထမ်းၵူၺ်း သိၼ်ၶႃႈပႃႇရႃႇၸိၵ ၼႆႉဢမ်ႇလႆႈႁၵ်းသေဢိတ်းၶႃႈ ၼႆႉဢမ်ႇလႆႈၽိတ်းသင်ၶႃႈ ဝႃႈၸိူင်ႉၼႆ။ တေႇဝတၢတ်ႈၼႆႉ ဢမ်ႇၽွမ်ႉဝႃႈၼႆ။ မႂ်းမႃးယူႇၼႂ်းၸုမ်းၵဝ်ႁေ သမ်ႉမႃးမီးရႁၢၼ်းၼၢင်းယိင်းပုမ်လူင် ဢၼ်ဝႃႈၼႆ ပေႃးပိူၼ်ႈငိၼ်းၵႂႃႇၼႆၵေႃႈ မၼ်းမီးသရေႇသမွင်သင်ယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ မႂ်းၼၢင်း တေလႆႈထၢၵ်ႈ တေလႆႈသိၵ်း ၼႆ တေႇဝတၢတ်ႈၸူးလမ်းမၼ်းၼၢင်းပႅတ်ႈဢေႃႈ ၵေႃႈမႆႈ။ မၼ်းၼၢင်းၵေႃႈဝႃႈ ဢမ်ႇၶႂ်ႈထၢၵ်ႈ ဢမ်ႇၶႂ်ႈသိၵ်းၶႃႈၼၢင်း ဢမ်ႇၽိတ်းသင်မႃးၶႃႈ။ ၶႃႈတပည့် ဢမ်ႇလႆႈၽိတ်းသင်မႃးၶႃႈၸဝ်ႈၼႆ။ ၽိတ်း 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 ၽိတ်းၵေႃႈ မၼ်းပေႃးပဵၼ်တိုင်ႇၵၢင်ႁူဝ်ႁၢင်သဵမ်ႈယဝ်ႉၼႃႇၼႆ တေႇဝတၢတ်ႈၵေႃႈဝႃႈၼေႃႈ။ ဢမ်ႇသိၵ်း ဢမ်ႇထၢၵ်ႈ ဢမ်ႇလႆႈၼႆၵေႃႈ ၶေႃလိုပ်ႈမၼ်းၼၢင်း မၼ်းၼၢင်းဝႃႈ ဢမ်ႇထၢၵ်ႈၶႃႈ ၶႃႈၼင်ႈတိုၼ်းဝႃႈ ဢမ်ႇလႆႈၽိတ်းၵိၼ်ၸိူင်ႉႁိုဝ်ၵေႃႈ ႁတ်းၵိၼ်ယဝ်ႉၼႆ။ ၵမ်းၼႆႉ မၼ်းၼၢင်းၵေႃႈ ၸင်ႇဝႃႈ ဢိူဝ်ႈ သူၸႂ်ႉၶႃႈႁဝ်းသိၵ်ႉၼႆၵေႃႈ ၶႃႈတပႄးဢမ်ႇသိၵ်ႉလႆႈ။ ဢၼ်ၶႃႈၼုင်ႈလူင် ၼုင်ႈသၢင်ႇၵၢၼ်းမႃးၼႆႉ ယွၼ်ႉပိူဝ်ႈတေႇဝတၢတ်ႈလႄႈ ၶႃႈႁဝ်းၼုင်ႈၸႂ်၊ ယွၼ်ႉပိူဝ်ႈၽြႃးပဵၼ်ၸဝ်ႈ ၶႂ်ႈႁၵ်ႉသႃသႃႇသၼႃႇ ၶမ်းၽြႃးပဵၼ်ၸဝ်ႈလႄႈ ၸင်ႇလႆႈၼုင်ႈ ၽႃႈလိူင်သၢင်ႇၵၢၼ်းၼႆႉ ဢွၼ်ၶႃႈၼၢင်းသူင်ႇထိုင်တီႈၽြႃးပဵၼ်ၸဝ်ႈလႄႈ။ ၶဝ်ၵေႃႈႁွင်ႉမၼ်းၼၢင်းၼႆႉ သူင်ႇၵႂႃႇၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ၸွမ်းၼင်ႇဝႃႈ ၺၢၼ်ႇသပ်ႉပၺ်ႇၺုၼႆႉၼႃႇ၊ သပ်ႉပမ်ႇ ၸႃႇၼႃႇတိတိ သပ်ႉပၺ်ႇၺုၼႆႉ တင်းမူတ်းတင်းသဵင်ႈၼၼ်ႉ ႁူႉႁၼ်လႆႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၸင်ႇတေႁွင်ႉဝႃႈ သပ်ႉပၺ်ႇၺုၼႆ။ ၽြႃးပဵၼ်ၸဝ်ႈတႄႉ ဢဝ်ၺၢၼ်ႇသပ်ႉပၺ်ႇၺုမၼ်းၸဝ်ႈၼႆႉ ႁူႉႁၼ်ဢႃႈ ၼၢင်းယိင်းဢွၼ်ႇၵေႃႉၼႆႉ မၼ်းၽိတ်းသိၼ်သင်မႃးၼႆ မၼ်းၽိတ်းသိၼ်သင်မႃး မၼ်းပုမ်လူင်မႃးၼႆ မၼ်းမီးတၢင်းၽိတ်းၼႆ ၽြႃးပဵၼ်ၸဝ်ႈ ၸွင်ႇႁူႉဢမ်ႇႁူႉ။ ႁူႉ ဢေႃႈ မၼ်းၼၢင်းပုမ်လူင်ၼႆ။ မီးပွၵ်ႈၼိုင်ႈ ၸဝ်ႈထွမ်ႇၶၢဝ်ႇ BBC ဝႃႈၼႆ၊ ထွမ်ႇၶၢဝ်ႇ BBC ဢူးၽေႇတၢၼ်း မၼ်းသမ်ႉဝႃႈၸိူင်ႉႁိုဝ်ၼႆ မၼ်းသမ်ႉလၢတ်ႈၶိူဝ်းၼၢႆးၶၢဝ်ၼႆႉၵေႃႈမႅၼ်ႈ လၢတ်ႈၶိူဝ်းၼၢႆးၶၢဝ် ႁဝ်းလၢတ်ႈၶိူဝ်းယၢမ်းၼၢင်းယိင်းပုမ်လူင်ၼႆႉၵွၼ်ႇၼႃႇ ၵေႃႈမႅၼ်ႈ ၼၢႆးၶၢဝ်ၵေႃႉ သမ်ႉမႃးၸူးတီႈႁွင်ႈယႃမေႃယႃၼၼ်ႉၼေႃႈ၊ မေႃယႃၵေႃႈမႃးၸၢမ်းတူၺ်းယေႃးၵႃႇၼၢႆးၶၢဝ်ၼၼ်ႉၼႆႉ သမ်ႉဝႃႈဝႃႈ ၼၢႆးၶၢဝ်သမ်ႉထၢမ် ယေႃးၵႃႇၶႃႈပဵၼ်သင်ၶႃႈမေႃယႃၼႆ။ မေႃယႃၵူၼ်းၸၢႆးၼၼ်ႉသမ်ႉဝႃႈ ဢိူဝ်ႈ ပဵၼ်သင် မၼ်းပဵၼ်ယေႃးၵႃႇၼၢင်းယိင်း၊ ယေႃးၵႃႇၼၢင်းယိင်းၸိူင်ႉႁိုဝ်ၶႃႈၼႆ။ ၼၢႆးၶၢဝ်ပဵၼ်ၼၢႆးၶၢဝ်မီးသိၼ်ၼႃႇၼႃႇ မၼ်းၵေႃႈဝႃႈ ပဵၼ်ယေႃးၵႃႇၼၢင်းယိင်းၸိူင်ႉႁိုဝ်ၼႆ။ ဢိူဝ်ႈ ၼႆ မႂ်းပုမ်လူင်ဢိူဝ်ႈ ႁဵတ်းၼႆ မေႃယႃဝႃႈတီႈၼၢႆးၶၢဝ်ၼႃႇ။ ၼၢႆးၶၢဝ်ၸလမ်တိုပ်ႉတိၼ်ၼႆႉ ဢွၵ်ႇၵႂႃႇတီႈႁွင်ႈယႃမၼ်းၵမ်းလဵဝ်ၼႆ။ ၵမ်းၼႆႉ ဢၼ်ပဵၼ်ၵႅမ်မေႃယႃဢွၼ်ႇ သမ်ႉယူႇၵၼ်ၼွၵ်ႈႁေ သမ်ႉထၢမ်ၵႂႃႇ ႁဵတ်းသင်ဝႃႈ မေႃယႃ မေႃယႃ ႁဵတ်းသင်တီႈၼၢႆးၶၢဝ်မၼ်းတိုပ်ႉတိၼ်ၼႆႉ ဢွၵ်ႇၵႂႃႇၼၼ်ႉ ၼႆဝႃႈၼေႃႈ။ ၵမ်းၼႆႉ မေႃယႃလူင်ၸင်ႇဝႃႈ မၼ်းၸႂ်ႈသင်ၼႆ ၵေႃႈႁႂ်ႈယေႃးၵႃႇမၼ်းႁၢႆဢိူဝ်ႈၼႆ၊ မၼ်းပဵၼ်ယေႃးၵႃႇသင်ၼႆ ဢိူဝ်ႈ မၼ်းပဵၼ်ယေႃးၵႃႇၶီႈဢိူဝ်ႈ ႁၢႆဢမ်ႇႁၢႆပွၵ်ႈၼၼ်ႉၼႃႇ ၼႆဝႃႈၼႃႇ။ ပဵၼ်ယေႃးၵႃႇၶီႈဢိူဝ်ႈဝႃႈ ပဵၼ်ယေႃးၵႃႇသင်ၵေႃႈ ယူႇယူႇၵမ်းၵမ်း ဢိုတ်း ဢိုတ်း ၼႆ တိၵ်းတိၵ်း မၼ်းႁၢႆလႆႈၼၼ်ႉၼႃႇ။ မေႃယႃၸိူဝ်းယွၵ်ႇမၼ်းၵႂႃႇ မႂ်းပဵၼ် မႂ်းပုမ်လူင်ဢိူဝ်ႈၼႆ ႁဵတ်းၼႆ ဢဝ်မၼ်းၸလမ်ႁေ ဢဝ်ၶီႈဢိူဝ်ႈႁၢႆၵႂႃႇ ထိုင်ဢွၵ်ႇၵႂႃႇ မၼ်းႁူႉတူဝ်ၼႆၼႃႇ။ ၵဝ်လႅၼ်ၵေႃႈ မၼ်းပုမ်လူင်ၼႆ မေႃယႃဝႃႈၸိူင်ႉၼႆၵႂႃႇ။ ၼႆ ဢၼ်ပဵၼ်ၼၢင်းယိင်း ယႃႇႁၼ်ၼၢင်းယိင်းၵေႃႉၼႆႉ မၼ်းၼၢင်းပုမ်လူင်ၼႆၵေႃႈ ၵမ်းၼႆႉ ၽြႃးပဵၼ်ၸဝ်ႈတႄႉ ဢဝ်ၺၢၼ်ႇသပ်ႉပၺ်ႇၺုၸဝ်ႈ ႁႂ်ႈႁူႉထိုင်။ ၵူၺ်းၵႃႈ တေႁဵတ်းၼႆ တႅပ်းတတ်းၵႂႃႇၼႆ မၼ်းဢမ်ႇလႆႈၼႆ ႁႂ်ႈပေႃးမီးတင်း သၢၵ်ႈသေႇမၼ်း တီႈၼႄမၼ်းဢဝ်ၼႆ ႁႂ်ႈပေႃးမီးသၢၵ်ႈသေႇတႃႁၼ်မၼ်းၼႆ ၽြႃးပဵၼ်ၸဝ်ႈ ၸင်ႇဢၢပ်ႈပၼ်ၸဝ်ႈဢုပႃႇလိၼႆ။ ၸဝ်ႈဢုပႃႇလိၼႆႉ မၼ်းၸဝ်ႈၵတ်ႉၶႅၼ်ႇၽၢႆႇဝိၼႆး ႁဵတ်းၼၼ် ႁွင်ႉၸဝ်ႈဢုပႃႇလိမႃးႁေ ၵမ်းၼႆႉ ၸဝ်ႈဢုပႃႇလိၵေႃႈ ႁွင်ႉဢဝ်သထေးဢၼႃႇထပိင်ႇၶဝ် သုရဢၼႃႇထပိင်ႇၶဝ် ႁွင်ႉၸဵမ်ၼၢင်းဝိသႃႇၶႃႇႁေမႃး ၵေႃႈမႃးၵၢင်ႈ ၽႃႈၵၢင်ႈႁေ လီလီငၢမ်းငၢမ်း။ ႁွင်ႉတင်းပရိၵ်ႈသႃႇတေမႃးၸႅတ်ႈတူၺ်း ယႃႇႁၼ်ၼၢင်းယိင်းၵေႃႉၼႆႉ မၼ်းၽိတ်းသိၼ်ႁႃႉ ဢမ်ႇၽိတ်းသိၼ်ႁႃႉၼႆ ၸင်ႇယွၼ်းတၢင်းၸွႆႈထႅမ် ၼၢင်းဝိသႃႇၶႃႇၼႆႉ ၵမ်းၼႆႉ ၼၢင်းဝိသႃႇၶႃႇၵေႃႈ မႃးတူၺ်းၸဝ်ႈဢုပႃႇလိ ၸႂ်ႉမၼ်းၼၢင်းတူၺ်း ၶဝ်ၼၢင်းယိင်းၼႆႉ ၵၼ်မႃးတူၺ်း ၵၼ်မႃးတူၺ်းတိၼ်မၼ်းၼၢင်း မိုဝ်းမၼ်းၼၢင်း တူၺ်းတူဝ်ၶိင်းမၼ်းၼၢင်း သၼ်ႇထေႇမၼ်းၼၢင်းၼႆႉ မီးမွၵ်ႈၵႃႈႁိုဝ်ၼႆ မႃးၼပ်ႉတူၺ်းဝၼ်းမၼ်းၼႃႇ ၼၢင်းဝိသႃႇၶႃႇၼႆႉ။ မၼ်းၵေႃႈ မၼ်းမေႃႁူႉလူး ၼၢင်းယိင်းၵေႃႉၼႆႉ ပုမ်လူင်မႃးလၢႆလၢႆလိူၼ်ယဝ်ႉၼႆ မၼ်းၼၢင်းႁူႉၼႃႇ။ ယွၼ်ႉပိူဝ်ႈသင်ႁူႉၼႆ မၼ်းၼၢင်းၼႆႉ မီးလုၵ်ႈၼမ်ၼႃႇလူး မီးပဵၼ် 20 ၵေႃႉလူး ဢမ်ႇၸႂ်ႈႁႃႉ။ မၼ်းၼၢင်းၵိူတ်ႇပဵၼ် 20 ၵေႃႉၼႆ မၼ်းႁူႉၼႃႇ ၽႂ်မီးလုၵ်ႈၸိူင်ႉႁိုဝ် မီးလၢႆလိူၼ်ယဝ်ႉၼႆ မၼ်းၼၢင်းႁူႉ။ မၼ်းၼၢင်းၵေႃႈ မႃးတူၺ်း သၼ်ႇထေႇမၼ်းၼၢင်းၼႆႉ သမ်ႉပေႃးမီးမႃး 3 လိူၼ်ပၢႆယဝ်ႉ မၼ်းၼၢင်းမႃးႁဵတ်းရႁၢၼ်း တိုၵ်ႉလႆႈ 2 လိူၼ်ၵူၺ်းၼႆ ႁဵတ်းႁိုဝ်ၵေႃႈ မၼ်းၼၢင်းလႆႈမႃး မိူဝ်ႈပဵၼ်ၽဝၵူၼ်းႁိူၼ်းၼၼ်ႉယူႇၼႆ ၼၢင်းဝိသႃႇၶႃႇဝႃႈၸိူင်ႉၼႆ။ ၵေႃႈမႅၼ်ႈ ထၢင်ႇမႃးထၢမ်တူၺ်း ၶႃႈၼၢင်းၵေႃႈ လႆႈတႄႇၼႃႈႁိူၼ်းတႄႉၶႃႈဢေႃႈ တႄႇၸပ်းသၼ်ႇထေႇမႃးၼႆၵေႃႈ ၶႃႈၼၢင်းဢမ်ႇႁူႉၼႆ ၵွပ်ႈပိူဝ်ႈဝႃႈ လႆႈလၢတ်ႈၵၼ်တင်းၶိင်းလူင်ၶႃႈ။ မၼ်းၵေႃႈဝႃႈ ပေႃးၶႂ်ႈၼုင်ႈရႁၢၼ်းၵေႃႈ ၼုင်ႈၼႆၵေႃႈ လူဝ်ႇၵႂႃႇႁဵတ်းရႁၢၼ်းၵူၺ်းယူႇၼႆ ၶႃႈၵေႃႈဝႃႈ ၸင်ႇမႃးႁဵတ်းရႁၢၼ်းၼႆ လွင်ႈဝႃႈပႃးသၼ်ႇထေႇမႃးၼၼ်ႉ ၶႃႈၼၢင်းဢမ်ႇႁူႉၼႆ။ ၵေႃႈမႅၼ်ႈ ၸင်ႇမႃးတႅပ်းတတ်းသိၼ်မၼ်းဝႃႈ မၼ်းၼၢင်းၼႆႉ မီးတၢင်းၽိတ်းၼႆ ၵွပ်ႈပိူဝ်ႈၸိူင်ႉၼႆ ယႃႇပေသိၵ်း ယႃႇပေထၢၵ်ႈၼႆ ၵေႃႈမႅၼ်ႈ ၸုမ်းလႆႈထၢၵ်ႈပႆၼႃႇ။ ၵေႃႈမႅၼ်ႈ မၼ်းၼၢင်းၵေႃႈ ၸူမ်းမႄႈယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၵႂႃႇ ပႃးတင်းသၼ်ႇထေႇပုမ်လူင်မၼ်းၼႆႉ ၵႂႃႇတုင်းသွမ်းဢႃႈ ၵေႃႈမႅၼ်ႈၼႃႇ ၵႂႃႇတုင်းသွမ်းမႄႈ မၢင်ပွၵ်ႈၵေႃႈ ႁဵတ်းၼၼ်ၵေႃႈ ယူႇၼႂ်းၽဝရႁၢၼ်းၼၢင်းယိင်းဢေႈ ထိုင်ၶၢဝ်းမၼ်းလႆႈ 9 လိူၼ် 10 လိူၼ်ၵေႃႈ ရႁၢၼ်းၼၢင်းယိင်းၵေႃႉၼႆႉ သမ်ႉ သူးလဵင်ႉလုၵ်ႈၵေႃႈမႅၼ်ႈ လဵင်ႉလုၵ်ႈဢွၼ်ႇမႃး သမ်ႉပဵၼ်ၽႂ်ၼႆ သမ်ႉပဵၼ်ၵူၼ်းၸၢႆးဢွၼ်ႇၵေႃႈမႅၼ်ႈ။ ယႃႇႁၼ်ၼၢင်းယိင်းလဵင်ႉလုၵ်ႈ ပဵၼ်ၵူၼ်းၸၢႆးဢွၼ်ႇယဝ်ႉၼႆၵေႃႈမႄႈ။ ပေႃးမၼ်းၼၢင်း တေၵႂႃႇတုင်းသွမ်းၼႆၵေႃႈ ဢဝ်လုၵ်ႈၸၢႆးဢွၼ်ႇ သႂ်ႇဝႆႉတီႈၵျွင်းႁေ သႂ်ႇၼႂ်းဢူႇဢွၼ်ႇႁေ ၵႂႃႇတုင်းသွမ်းႁေမႃး ၵေႃႈသမ်ႉၶိုၼ်းၸႂ်တိတ်းလုၵ်ႈမၼ်း။ မၢင်ပွၵ်ႈ တိုၵ်ႉဢၢင်ႈၵႂႃႇတုင်းဝႆႉ လုၵ်ႈၸၢႆးဢွၼ်ႇသမ်ႉႁႆႈၼႆၵေႃႈ သမ်ႉၶိုၼ်းမႃး ႁွပ်ႇလုၵ်ႈၸၢႆးမၼ်းႁေ သမ်ႉပဵၼ်ရႁၢၼ်းၼၢင်းယိင်း တေဝႃႈ ဢိုၼ်းလုၵ်ႈဢွၼ်ႇၼႆၵေႃႈ တေႁွင်ႉၵႂၢမ်းၵေႃႈ ဢမ်ႇၸၢင်ႈႁွင်ႉၼေႃႈ။ တေႁဵတ်းႁိုဝ်ဢိုၼ်းၵေႃႈ ဢမ်ႇႁူႉ တေဢဝ်ဢၼိၵ်ႉၸ တုၵ်ႉၶ ဢၼတ်ႉတ ဢိုၼ်းၵေႃႈ ဢမ်ႇလႅပ်ႈ ႁဵတ်းၼႆၼေႃႈ။ မၼ်းၼၢင်းၵေႃႈ ႁဵတ်းၼၼ် ယၢပ်ႇၸႂ်ၵွပ်ႈလုၵ်ႈၸၢႆးဢွၼ်ႇမၼ်းၼၼ်ႉ ႁဵတ်းၼၼ်။ ထိုင်ၼင်ႇပွၵ်ႈၼိုင်ႈ ၶုၼ်ႁေႃၶမ်းလူင်ၵေႃးသလ သမ်ႉ လဵပ်ႈမႃးႁိမ်းၵျွင်း ၼၢင်းယိင်းၶဝ်ၼႆႉ ရႁၢၼ်းၼၢင်းယိင်းၶဝ်ၼႆႉ လုၵ်ႈၸၢႆးဢွၼ်ႇမၼ်း သမ်ႉႁႆႈတႄႉႁႆႈဝႃႈၵၼ်ၼႆ သဵင်ႁႆႈမၼ်းၵေႃႈလင်ၼႃႇ။ လုၵ်ႈၸၢႆးဢွၼ်ႇမၼ်းၼႃႇ ႁႆႈ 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 သဵင်ႁႆႈမၼ်းၵေႃႈလင်ၼႃႇ။ ၶုၼ်ႁေႃၶမ်းသမ်ႉဝႃႈ ႁဵတ်းႁိုဝ်ၼႆ ၸိုင်ၵျွင်းရႁၢၼ်းၼၢင်းယိင်းၼႆႉ သမ်ႉမႃးမီးသဵင်ႁႆႈလုၵ်ႈဢွၼ်ႇလႅင်ႁေလႃႇဝႃႈၼႆ။ ၽွင်းမိူင်းၶဝ်ၸင်ႇဝႃႈ ၸဝ်ႈၼႆႉ ၵႂႃႇၸွပ်ႇတူၺ်းၸဝ်ႈ မၼ်းပဵၼ် ရႁၢၼ်းၼၢင်းယိင်းၵေႃႉပႃးသၼ်ႇထေႇ ၸဵမ်မိူဝ်ႈမိူင်းၵူၼ်း ၸဵမ်မိူဝ်ႈပဵၼ်ၵူၼ်းႁေလႄႈ သမ်ႉမႃးလဵင်ႉၼႂ်းၽဝရႁၢၼ်းၼၢင်းယိင်းၼႆႉၶႃႈဢေႃႈၼႆ။ ဢေႃႈ ပဵၼ်ၵူၼ်းၸၢႆးၵူၼ်းယိင်း ပဵၼ်ၵူၼ်းၸၢႆးၶႃႈၼႆ။ ပေႃးပဵၼ်ၵူၼ်းၸၢႆး တီႈၵၢၼ်တီႈၵျွင်းၼႆႉ မီးလုၵ်ႈဢွၼ်ႇလႅင် ဢၼ်ဝႃႈၼၼ်ႉ မၼ်းၶႅမ်ႉလႅပ်ႈ မၼ်းတိတ်းယဵၼ်ဝႃႈ။ ၵွပ်ႈပိူဝ်ႈၸိူင်ႉၼႆ ဢဝ်မႃးလဵင်ႉၼႂ်းႁေႃႁေလႄႈၼႆၵေႃႈမႄႈ ၶုၼ်ႁေႃၶမ်းၸင်ႇၸူးယွၼ်းဢဝ်မၼ်းၼၢင်း မၼ်းၼၢင်းတႄႉ ဢမ်ႇၶႂ်ႈပၼ်ၼႆသေတႄႉၵေႃႈ သမ်ႉလႆႈတူၺ်း ဢေႃႈ ၵွပ်ႈပိူဝ်ႈလုၵ်ႈၸၢႆးၵဝ်ၼႆႉ တေၶိုၼ်ႈယႂ်ႇမႂ်ႇသုင်မိူဝ်းၼႃႈၼႆ ပေႃးလႆႈမိူဝ်းယူႇၼႂ်းႁၢင်ႈၼႂ်းႁေႃၼႆတႄႉ လုၵ်ႈၸၢႆးၵဝ်ၼႆႉ တေဢမ်ႇတူၵ်းတႅမ်ႇၼႆဝႃႈၼႆ။ ၼႆႉပဵၼ်မဵတ်ႉတႃႇၽႂ်ၼႆ။ မဵတ်ႉတႃႇမႄႈၼႆႉ ပုၼ်ႈတႃႇလုၵ်ႈၸဝ်ႈၵဝ်ႇ တေၶိုၼ်ႈယႂ်ႇမႂ်ႇသုင်ၼႆ ႁၵ်ႉတၢၼ်ႇလႂ်ၵေႃႈ မၼ်းၸင်ႇဢဝ်ပၼ်ၶုၼ်ႁေႃၶမ်းၵႂႃႇၵေႃႈမႄႈ ပၼ်ၶုၼ်ႁေႃၶမ်းၵႂႃႇ ၶုၼ်ႁေႃၶမ်းၵေႃႈ ဢဝ်မိူဝ်းလဵင်ႉၼႂ်းႁၢင်ႈၼႂ်းႁေႃ သႂ်ႇၸိုဝ်ႈမၼ်းဝႃႈ ၵတ်ႉသပၼႆၵေႃႈမႄႈ ပဵၼ်ဢွၼ်ႇၸၢႆးဢွၼ်ႇၼႂ်းႁေႃၼႆ ႁဵတ်းၼၼ် ၸင်ႇၸိုဝ်ႈဝႃႈ ၵုမႃႇရၵတ်ႉသပၼႆ။ မၼ်းၸၢႆးယႂ်ႇမႃး ၵႃႈသုင်မႃး ဝၼ်းၼိုင်ႈယဝ်ႉဝၼ်းၼိုင်ႈ ႁဵတ်းၼၼ် ပဵၼ်လုၵ်ႈဢွၼ်ႇၸၢႆး မေႃလဵၼ်ႈ တေႃႇၶၢင်ႇတေႃႇၼိမ်းမႃးၼႆ ၾိင်ႈထုင်းလုၵ်ႈဢွၼ်ႇၼႆႉ သမ်ႉၽိတ်းၵၼ်ဝႃႈၵေႃႈမႄႈ။ ပေႃးၽိတ်းၵၼ်ယဝ်ႉၼႆ ၸၢႆးဢွၼ်ႇၵေႃႉၼႆႉ သမ်ႉႁၢႆႉဝႆႉ ႁႅမ်ပိူၼ်ႈၵေႃႈ မၼ်းသမ်ႉပေႉၼႆ လုၵ်ႈဢွၼ်ႇၸိူဝ်းၼၼ်ႉသမ်ႉ ႁႆႈႁေၵႂႃႇလၢတ်ႈထိုင်ဢူႈမႄႈၶဝ် ၵေႃႈလႆႈ ဢူႈမႄႈၶဝ် သမ်ႉမႃးပွင်ႉလုၵ်ႈၸၢႆးဢွၼ်ႇ ဢၢႆႈဢွၼ်ႇၵေႃႉၼႆႉ ၵေႃႈ ၵုမႃႇရၵတ်ႉသပၼႆႉ ဢၢႆႈၼႆႉ မႂ်းပဵၼ်သင် ပေႉမႃးႁၢႆႉ မႂ်းဢမ်ႇၸႂ်ႈလုၵ်ႈၶုၼ် သမ်ႉဝႃႈၼႆ တီႈမၼ်းဝႃႈၵေႃႈမႄႈၼႃႇ မႂ်းဢမ်ႇမီးဢူႈဢမ်ႇမီးမႄႈ ႁဵတ်းၼႆဝႃႈ တီႈမၼ်းၼႃႇ ၸိူဝ်းၵူၼ်းလူင်ၸိူဝ်းၼႆႉ ႁူႉလွင်ႈမၼ်းၼႃႇ မႂ်းဢမ်ႇမီးဢူႈဢမ်ႇမီးမႄႈ မႂ်းဢမ်ႇၸႂ်ႈၶုၼ်ၼႆ လုၵ်ႈဢမ်ႇမီးဢူႈၸိူင်ႉမႂ်းၼႆ ၼႆ မၼ်းလႃႇမၼ်းၼႃႇ။ ၸႂ်ႈမႆႈ လုၵ်ႈဢွၼ်ႇၸိူဝ်းဢၼ်ၶဝ်ငိၼ်းၼင်ႇၵၼ်ၸိူဝ်းၼၼ်ႉ သမ်ႉဢွၼ်ၵၼ်ဝႃႈတီႈမၼ်းၼႃႇ။ ပေႃးႁၼ်မၼ်းမိူဝ်ႈလႂ်မိူဝ်ႈလႂ်ၵေႃႈ ဢမ်ႇႁွင်ႉမၼ်းဝႃႈ ၵုမႃႇရၵတ်ႉသပ ဢမ်ႇႁွင်ႉဢႃႈ၊ ႁွင်ႉဝႃႈ ဢၢႆႈမီးဢူႈ ၼႆ တေဝႃႈၼႆၼႃႇ။ ဢၢႆႈမီးဢူႈ ၼႆ တီႈမၼ်းၵေႃႈၽိတ်းၸႂ် ၶႂ်ႈယင်းပေႉဝႃႈတီႈၵဝ်ၸိူင်ႉၼႆၼေႃႈ။ မၼ်းၵေႃႈထၢင်ႇဝႃႈ ၶုၼ်ႁေႃၶမ်းၵေႃးသလၼႆႉ ပဵၼ်ဢူႈမၼ်းၼႆ တိၵ်းတိၵ်းဢႃႈ။ မၼ်းၵေႃႈထၢင်ႇဝႃႈၸိူင်ႉၼႆ မၼ်းၵေႃႈၸင်ႇၵႂႃႇထၢမ်ၸဝ်ႈ ပေႃႈတီႈၶႃႈ ပိူၼ်ႈဝႃႈတီႈၶႃႈ လုၵ်ႈႁဝ်းၸိူင်ႉၼႆၸိူင်ႉၼႆၼႆႉ ဝႃႈၶႃႈဢမ်ႇမီးဢူႈၼႆ ဢူႈၶႃႈဢမ်ႇမီးႁႃႉၼႆ ၶုၼ်ႁေႃၶမ်းဝႃႈ ပဵၼ်ၵဝ်ၼႆႉၼႃႇ ႁဵတ်းၼႆ မၼ်းၵေႃႈၶိုၼ်းၵႂႃႇထဵင်ပိူၼ်ႈ ဢူႈႁဝ်းပဵၼ်ၶုၼ်ႁေႃၶမ်းၵေႃးသလၼႃႇ သူဝႃႈတီႈၵဝ် သမ်ႉႁႅမ်ပိူၼ်ႈႁႆႈထႅင်ႈဝႃႈၵေႃႈမႆႈၼႃႇ။ ႁဵတ်းၼၼ်ၵေႃႈ ၶဝ်ဝႃႈ မႂ်းဢမ်ႇၸႂ်ႈ ၼၼ်ႉဢမ်ႇၸႂ်ႈဢူႈသူၼႆႉ မႂ်းၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆဢႃႈၼႆ ဝႃႈတီႈမၼ်း ဝႃႈယႂ်ႇသႂ်ႇသုတ်းတီႈမၼ်း မၼ်းၼၢင်း မၼ်းၵေႃႈဢမ်ႇၶၢမ်ႇလႆႈ ၶိုၼ်းၵႂႃႇလၢတ်ႈထိုင်ၶုၼ်ႁေႃၶမ်း။ ၵမ်းလိုၼ်းမႃး ၶုၼ်ႁေႃၶမ်းၵေႃႈ ဢမ်ႇပေႉတၼိုင်ႇၵႄႈလိတ်ႈ ပျႃႉသၼႃႇမၼ်းၼႆၵေႃႈမႆႈ ၵဝ်တေလၢတ်ႈမႂ်းသိုဝ်ႈသိုဝ်ႈၸႂ်ႈဢိူဝ်ႈ ၽဝမၼ်းၼႆႉ ပဵၼ်ၸိူင်ႉၼႆယဝ်ႉ။ ၵဝ်ႁၼ်မႂ်းႁႆႈတီႈၵျွင်း ရႁၢၼ်းၼၢင်းယိင်းၶဝ် ၵဝ်ၵဵပ်းမႃးလဵင်ႉ မႄႈမႂ်းၼၼ်ႉလႄႈ ပဵၼ်ရႁၢၼ်းၼၢင်းယိင်းဢေႃႈ၊ ပေႃႈမႂ်းၼၼ်ႉလႄႈ ပဵၼ်ၽႂ်ၵေႃႈ ၵဝ်ဢမ်ႇႁူႉ ဝႃႈၸိူင်ႉၼႆၵေႃႈမႆႈ။ ၸၢႆးၵုမႃႇရၵတ်ႉသပၵေႃႈ ပေႃးဝႃႈမၼ်းလႆႈမႃးငိၼ်းၸိူင်ႉၼႆၵေႃႈ မၼ်းၸင်ႇလႆႈတၢင်းတူၵ်းၸႂ်လႆႈတိုၼ်ႇၼႆၵေႃႈမႆႈ လႆႈတၢင်းသင်ႇဝေႇၵၵႂႃႇ တူၵ်းၸႂ်လႆႈတိုၼ်ႇၼႆ။ မၼ်းဝႃႈ ဢေႃႈ မႄႈၵဝ်သမ်ႉမႃးပဵၼ်ရႁၢၼ်းၼၢင်းယိင်းၼႆ ပဵၼ်ႁိုဝ်ပဵၼ် ၵဝ်ၵေႃႈတေၵႂႃႇႁဵတ်းရႁၢၼ်းယဝ်ႉၼႆၵေႃႈမႆႈၼေႃႈ။ ဢႃႇယုမၼ်းၸၢႆးၵေႃႈ တဵမ်မႃး 20 ၵေႃႈ မၼ်းၸင်ႇၵႂႃႇႁဵတ်းရႁၢၼ်းၼႆၵေႃႈမႆႈၼေႃႈ။ ၵႂႃႇႁဵတ်းပဵၼ်ရႁၢၼ်းၼႆ ၸင်ႇၸိုဝ်ႈဝႃႈ ၵုမႃႇရၵတ်ႉသပၼႆ။ ၸၢတ်ႈၵွၼ်ႇမၼ်းလင် ဢၼ်ၶဝ်ၸဝ်ႈ ၵႂႃႇႁဵတ်းရႁၢၼ်း မိူဝ်ႈပၢၼ်ၽြႃးၵတ်ႉသပၼၼ်ႉ ၶဝ်ၸဝ်ႈၵႂႃႇႁဵတ်းရႁၢၼ်းၸဵတ်းပႃး ၵႂႃႇၶတ်းၸႂ်ၵၢၼ်တြႃးၼႂ်းထိူၼ်ႇၼႆ ၶိုၼ်ႈၼိူဝ်လွႆမၢၵ်ႇႁိၼ်ၼႆ ၵိုတ်းႁႃႈၸဝ်ႈဢေႃႈ လွၼ်ႉၵႂႃႇၼၼ်ႉ တၼ်းလႆႈတြႃးဢေႃႈ လွၼ်ႉၵႂႃႇၼၼ်ႉ မႃးပဵၼ်ၸဝ်ႈၵုမႃႇရၵတ်ႉသပၼႆႉ ၸဝ်ႈၼိုင်ႈဢႃႈ ၵေႃႈမႄႈ။ ႁဵတ်းၼၼ် ၸဝ်ႈၵုမႃႇရၵတ်ႉသပ ဢၼ်ပဵၼ်တႆးၵေႃႉၶဝ် ပဵၼ်ဢၼႃႇၵၢမ်ႇၵႂႃႇၵေႃႉၼၼ်ႉ သမ်ႉၶိုၼ်းမႃးပၼ်သတိမၼ်းဢႃႈ။ မႂ်းၵႂႃႇထၢမ်တူၺ်း ၶေႃႈထၢမ် 15 ၶေႃႈ တမ်ႈတီႈၽြႃးပဵၼ်ၸဝ်ႈၼႆၼၼ်ႉ ဢၼ်ပဵၼ်တြႃးလွၼ်ပုၵ်ႇ ဢၼ်ႁွင်ႉဝႃႈ ဝမ်ႇမိၵသုတ်ႈၼႆၼၼ်ႉ ပီၵၢႆၼၼ်ႉ ၸဝ်ႈႁေႃးၵႂႃႇယဝ်ႉ။ ပေႃးၶႂ်ႈထွမ်ႇၼႆၵေႃႈ ၶိုၼ်းၵႂႃႇၵဵပ်းဢဝ်ဢၼ်ၼၼ်ႉၼႆထွမ်ႇၼေႃႈ။ မိူဝ်ႈၼႆႉတႄႉ မၼ်းၸိုဝ်ႈ ဢၼ်ၼႆႉပဵၼ်ပိူင်လူင်မၼ်း တေလၢတ်ႈၶိူဝ်းၵေႃႉပဵၼ်မႄႈမၼ်းၼႆႉ ၵမ်းၼႆႉ ထိုင်ၼင်ႇႁဵတ်းၼၼ်ယဝ်ႉ ဢၼ်ပဵၼ် ၸဝ်ႈၵုမႃႇရၵတ်ႉသပၼႆႉ သမ်ႉႁေႃးတြႃးၼႆႉ ၶႅၼ်ႇၼႅၼ်ႇမႃးၼႆႉ ၼႂ်းပိတၵၢတ်ႈသၢမ်ၵွင်ၼႆႉ ဢဝ်ႁူဝ်ႁဵတ်းႁၢင်ႈ ဢဝ်ႁၢင်ႈႁဵတ်းႁူဝ် ဢဝ်ၸူၵ်းဢဝ်ၵၢင်မၼ်း ႁေႃးၵေႃႈလႆႈ ႁေႃးတြႃးၼႆႉ ၶႅၼ်ႇၼႃႇ။ ၸိုဝ်ႈသဵင်ၵႆႇယႂ်ႇတီႈလႂ်ၼႆ ၵႆႇယႂ်ႇတီႈဢၼ် ၵိၼ်မိူင်းလူင် ပႃႇယႃႇသီႇ ဢၼ်ဝႃႈၼၼ်ႉ ၼၼ်ႉသမ်ႉမၼ်းယုမ်ႇ ၽဝၸၢတ်ႈၼႃႈမီးၼႆၼၼ်ႉ ၼၼ်ႉ ႁဵတ်းၼႆၵေႃႈ ၸဝ်ႈၵုမႃႇရၵတ်ႉသပၼႆႉ လႆႈၵႂႃႇႁေႃးတြႃးႁေ သင်ႇသွၼ်မၼ်းၼႃႇ မၼ်းယုမ်ႇဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆၸိူင်ႉၼႆ ဢဝ်ဢုပမႃႇၵူႈမဵဝ်းမဵဝ်းႁေ တႅၵ်ႈၼႄ ၵိၼ်မိူင်းလူင်ပႃႇယႃႇသီႇၼႆႉၵေႃႈ ၵိၼ်မိူင်းလူင်ပႃႇယႃႇသီႇၼႆႉ ၸင်ႇယုမ်ႇႁေပဵၼ်မႃး ပုတ်ႉထၽႃႇသႃႇ တႄႇဢဝ်တီႈၼၼ်ႈမႃးႁေ ၸဝ်ႈၵုမႃႇရၵတ်ႉသပၼႆႉ ႁေႃးတြႃးၵတ်ႉၶႅၼ်ႇၼႅၼ်ႇၼႆ ႁဵတ်းၼႆ ၵေႃႉပဵၼ်မႄႈမၼ်းၼႆႉ ပဵၼ်ရႁၢၼ်းၼၢင်းယိင်းၼႆႉၼႆ ထွမ်ႇၶၢဝ်ႇလုၵ်ႈၸၢႆးမၼ်းယူႇ ဝၼ်းဝၼ်းၶိုၼ်းၶိုၼ်းဝႃႈၼႆ။ လုၵ်ႈၸၢႆးမၼ်းၵေႃႈမီးၼႂ်းႁေႃၼႆၵေႃႈ ပိူၼ်ႈၽိတ်းၵၼ်ၼႆၵေႃႈ လႃႇၼမ်ႉတွင်ႉၸႂ်ပႃၼႆၼႃႇ။ ၵႂၢမ်းတႆးႁဝ်း လႃႇၼမ်ႉတွင်ႉၸႂ်ႁင်ၵေႃႈ သႂ်ႇဢွၼ်ၵၼ်ဝႃႈၸွမ်း လႃႇၼမ်ႉတွင်ႉၸႂ်ပႃ လႃႇမႃတွင်ႉၸႂ်ၸဝ်ႈႁိူၼ်း။ ပေႃးလႃႇၼမ်ႉတွင်ႉၸႂ်ႁင်ၵေႃႈ ပေႃးလႃႇမႃသမ်ႉတွင်ႉၸႂ်ၽႂ် တွင်ႉၸႂ်ၸဝ်ႈႁိူၼ်း။ ၵမ်းၼႆႉ လႃႇလုၵ်ႈလႃႇလၢင်းၼႆႉ ၸွင်ႇမႃးတွင်ႉၸႂ်ပေႃႈမႄႈႁႃႉ။ မႃးတွင်ႉၸႂ်ပေႃႈမႄႈ။ ၵမ်းၼႆႉ ဢၼ်ပဵၼ်မႄႈမၼ်းၼႆႉ ၸႂ်တိတ်းလုၵ်ႈမၼ်း ၸၢႆးမၼ်းယူႇ ဝၼ်းဝၼ်းၶိုၼ်းၶိုၼ်းဝႃႈၼႆ။ သုပေဝႃႇ ယတိဝႃႇ ၽုၺ်ႇသေႇ ထိတေဝႃႇ ယတိဝႃႇ ၵမေႇဝႃႈ ၼေႃႈ။ မိူဝ်ႈၼွၼ်းၵေႃႈယဝ်ႉဝႃႈ မိူဝ်ႈၵိၼ်ၵေႃႈယဝ်ႉဝႃႈ မိူဝ်ႈၸုၵ်းၵေႃႈယဝ်ႉ မိူဝ်ႈၵႂႃႇၵေႃႈယဝ်ႉဝႃႈ ၶုၵ်းၸႂ်လႆႈလုၵ်ႈၸၢႆးမၼ်းဝႃႈ။ တတပုတ်ႉတံ သရၼ်ႇတေၼ ဢသုပုၼ်ႇၼ မုပႃႇၵမိင်ႇၼႆႉ ၶုၵ်းၸႂ်လႆႈလုၵ်ႈၸၢႆးမၼ်းယူႇ ဝၼ်းဝၼ်း ဝၼ်းၶိုၼ်းၶိုၼ်း ၸဵမ်မိူဝ်ႈၼွၼ်း မိူဝ်ႈၵိၼ် မိူဝ်ႈလုၵ်ႉ မိူဝ်ႈၵႂႃႇ မိူဝ်ႈပႆ ၶုၵ်းၸႂ်လႆႈလုၵ်ႈၸၢႆးမၼ်းႁေ ၵေႃႉပဵၼ်မႄႈၼႆႉ ၼမ်ႉတႃလႆႁေ ဢိူမ်ႈတဵမ်ႁူၺ်ႇဝႆႉတႃႇသေႇဝႃႈၼႆ။ ယႁၢၼ်းၼၢင်းယိင်းၵေႃႉၼႆႉ မၼ်းၵေႃႈၸႂ်တိတ်းလုၵ်ႈမၼ်းႁေ ၼမ်ႉတႃဢိူမ်ႈႁူၺ်ႇဝႆႉ ၸင်ႇဝႃႈ ပဵၼ်ယႁၢၼ်းၼႆႉ ၸိုဝ်ႈမၼ်းႁွင်ႉ ႁၢင်ႈတႄႉၵေႃႈ ဢမ်ႇပႃးမႃး ႁွင်ႉဝႃႈ ၵုမႃႇယမႃႇတႃႇ ဝႃႈၸိူင်ႉၼႆၵူၺ်းၼႃႇ။ မၼ်းၼၢင်းၼႆႉ ႁႆႈၼၼ်ႉ ၼမ်ႉတႃယႅမ်ႉမူတ်းသေႇသေႇ လူဝ်ႇလႆႈဝႃႈ မၼ်းပဵၼ် ယႁၢၼ်းၼၢင်းယိင်း လူဝ်ႇပဵၼ်ၼၢင်းတႃယႅမ်ႉ လူဝ်ႇလႆႈဝႃႈၼႆ ပၼ်မၼ်းဢဝ်ယူႇၼေႃႈ။ ဢသုပုၼ်ႇၼၼႆႉၼႃႇ ဢသုၼႆႉပဵၼ်ၼမ်ႉတႃ ပုၼ်ႇၼၼႆႉ မၼ်းပွင်ႇဝႃႈတဵမ်ထူၼ်ႈၼၼ်ႉၼႃႇ ၼမ်ႉတႃတဵမ်ႁူၺ်ႇမၼ်းယူႇသေႇသေႇဝႃႈၼႆ။ ၶုၵ်းၸႂ်လႆႈလုၵ်ႈၸၢႆးမၼ်း မိူဝ်ႈၵိၼ် မိူဝ်ႈၵႂႃႇ မိူဝ်ႈပႆ မိူဝ်ႈၸုၵ်း မိူဝ်ႈလၢတ်ႈ ၶုၵ်းၸႂ်လႆႈလုၵ်ႈၸၢႆးမၼ်းၼႆႉ ႁႆႈတိၵ်းတိၵ်း ၵုမ်ႇႁႆႈဝႆႉဝႃႈၼႆ မၼ်းၼၢင်းၼႆႉ။ ပေႃးမၼ်းၵုမ်ႇႁဵတ်းၼၼ်ၼႆ ၸွင်ႇမၼ်းပဵၼ်ႁဵတ်းၵၢၼ်တြႃးမၼ်း ပဵၼ် ၵုမ်ႇပဵၼ်ၸႂ်သေႃးၵ ၸႂ်မႆႈၸႂ်ႁႆႈ ၵၢၼ်တြႃးမၼ်းၵေႃႈ ဢမ်ႇပဵၼ်ႁဵတ်းၼႆ။ ႁဵတ်းၼႆ ႁႆႈငိၼ်းၶၢဝ်ႇဝႃႈ လုၵ်ႈၸၢႆးမၼ်းၶဝ်ႈမႃးၼႂ်းသႃႇသၼႃႇယဝ်ႉၼႆၵေႃႈ ၵေႃႉပဵၼ်မႄႈၼႆႉ သမ်ႉႁႆႈဝႃႈ ၵေႃႈမႄႈၸွင်ႇႁႆႈဢမ်ႇႁႆႈ။ ၼႆႉပဵၼ်မဵတ်ႉတႃႇၽႂ်ၼႆ လႆႈဝႃႈပဵၼ်မဵတ်ႉတႃႇမႄႈဝႃႈ။ မဵတ်ႉတႃႇၽႂ်ၵေႃႈ ၼႆႉၼမ်ႉတႃမႄႈလႆႈတူၵ်းၼႆ လႆႈတူၵ်းၵွပ်ႈလုၵ်ႈၸၢႆးမၼ်းမႃး။ မၼ်းၼၢင်းၼႆႉ တူၵ်းၼမ်ႉတႃၵွပ်ႈလုၵ်ႈၸၢႆးမၼ်းမႃးလၢႆပီၼႆ တွႃႇတသၼႆ 12 ပီဝႃႈၼႆ။ လၢႆပီၵေႃႈ 12 ပီ လုမ်းလုမ်းႁႆႈ ၼမ်ႉတႃၼႆႉတဵမ်ၼႂ်းႁူၺ်ႇတႃယူႇသေႇသေႇၼႆ ၸင်ႇဝႃႈ မဵတ်ႉတႃႇမႄႈဢၼ်ၼၼ်ႉ လုၵ်ႈႁဝ်းလီၵေႃႈယဝ်ႉ လုၵ်ႈႁဝ်းၶီၵေႃႈယဝ်ႉ လုၵ်ႈႁဝ်းၸႃႉၵေႃႈယဝ်ႉၼႆ မဵတ်ႉတႃႇမႄႈဢၼ်ႁၵ်ႉၼိူဝ်လုၵ်ႈလၢင်းၼႆႉ ၸွင်ႇမၼ်းပိူင်ႈသေပွၵ်ႈ။ တိုၼ်းဝႃႈဢမ်ႇပိူင်ႈ။ ၵွပ်ႈပိူဝ်ႈၸိူင်ႉၼႆ ၵႂၢမ်းဢင်းၵိတ်ႉၶဝ်တႅမ်ႈဝႆႉ ၵေႃႉပဵၼ်မႄႈၼႆႉ ၶဝ်သႂ်ႇဝႆႉ ၵႂၢမ်းဢင်းၵိတ်ႉႁွင်ႉဝႃႈ mother ၼႆၼႃႇ ၼေႃႈ။ ပေႃးပဵၼ်မၢၼ်ႈၼႆႉ ၶဝ်လႆႈဢွၵ်ႇသဵင်ဝႃႈ မႃးတႃး ၼႆ ၼေႃႈ။ ပေႃးၶဝ်ႁွင်ႉဢူႈၶဝ်ၼႆႉ ၶဝ်လႆႈဝႃႈ ၽႃးတႃး ၼႆ။ ၽႃးတႃးၵေႃႈ ပဵၼ်လုၵ်ႈၶဵတ်ႇပႆယဝ်ႉၼႃႇ။ တီႈတႄႉမၼ်း ၵႂၢမ်းဢင်းၵိတ်ႉၼႆႉ ၶဝ်ဢွၵ်ႇသဵင် ၼႃႇ father mother brother မၼ်းဢွၵ်ႇသဵင်ၸိူင်ႉၼႆၵႃႈ။ ၼႆႉ ၶဝ်တႅမ်ႈဝႆႉဝႃႈ mother ဢၼ်ဝႃႈၼႆႉ မၼ်းမီးတီႈပွင်ႇမၼ်း ၵူႈတူဝ်တူဝ်ဢႃႈ။ မိူၼ်ၼင်ႇဝႃႈ mother mother ၼႆႉ M ၼႆႉပဵၼ် million thing ဝႃႈ ၼေႃႈ၊ ပဵၼ်မိုၼ်ႇပဵၼ်သႅၼ်ဝႃႈ။ ဢၼ်မဵတ်ႉတႃႇမႄႈႁၵ်ႉလုၵ်ႈ ဢၼ်ဝႃႈၼႆႉ ဢၢၼ်ႇၼပ်ႉတွၵ်ႇလႆႈဝႃႈ ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉမၼ်းယဝ်ႉဝႃႈ။ Mother O ၼႆႉ သမ်ႉပဵၼ်သင်ၼႆ O ၼႆႉမၼ်းၼႃႇ OLD O ၼႆႉ တေႃႇပေႃးထဝ်ႈယဝ်ႉဝႃႈၼႃႇ။ Growing old ၼႆႉ ႁၵ်ႉလုၵ်ႈႁၵ်ႉလၢင်း မဵတ်ႉတႃႇမႄႈဝႆႉၼိူဝ်လုၵ်ႈလၢင်း ႁၵ်ႉလုၵ်ႈႁၵ်ႉလၢင်းၼႆႉ တေႃႇပေႃးထဝ်ႈၼႆၵေႃႈ တိုၼ်းယွမ်းသေပွၵ်ႈဝႃႈ။ ၸွင်ႇမၼ်းယွမ်း ႁၵ်ႉလုၵ်ႈလၢင်းၼႆႉ ႁၵ်ႉတေႃႇပေႃးထဝ်ႈဝႃႈ။ ၵမ်းၼႆႉ ထီႇၼႆႉပဵၼ်သင်ၼႆ ပဵၼ် tear ပဵၼ်ၼမ်ႉတႃဝႃႈၼေႃႈ။ ထီႇၼႆႉပဵၼ်သင်ၵေႃႈ ပဵၼ်ၼမ်ႉတႃမႄႈၼႆႉ ဢၼ်လႂ်တူၵ်းၵွပ်ႈလုၵ်ႈလၢင်းၼႆ လုၵ်ႈႁဝ်းလီၼႆၵေႃႈ ပဵၼ်ၼမ်ႉတႃမႄႈၸွင်ႇတူၵ်း။ လုၵ်ႈႁဝ်းၵႂႃႇတူၵ်းၶီၼႆၵေႃႈ ပဵၼ်ၼမ်ႉတႃမႄႈ ဢမ်ႇတူၵ်းဢွၼ်တၢင်းႁႃႉ။ ၼႆတူၺ်းဢဝ် ရႁၢၼ်းၼၢင်းယိင်းၵေႃႉၼႆႉ လုၵ်ႈၸၢႆးမၼ်းၶဝ်ႈမႃးၼႂ်းသႃႇသၼႃႇယဝ်ႉၼႆ ၸူမ်းဢေႃႈ ၼမ်ႉတႃမၼ်းတူၵ်းဢႃႈ။ လုၵ်ႈၸၢႆးမၼ်းႁေႃးတြႃးၵတ်ႉၶႅၼ်ႇၼႄၼႆၵေႃႈ ၸူမ်းၼမ်ႉတႃမႄႈမၼ်း သမ်ႉပေႃးတူၵ်းဢွၼ်တၢင်းယဝ်ႉ ဝႃႈၵေႃႈမႅၼ်ႈ။ MOT H ၼႆႉပဵၼ်သင်ၼႆ ပဵၼ် heart ဝႃႈ ပဵၼ်မၢၵ်ႇႁူဝ်ၸႂ်ဝႃႈၼႆၼေႃႈ။ မၢၵ်ႇႁူဝ်ၸႂ်မႄႈ ဝႃႈႁၵ်ႉလုၵ်ႈလၢင်း ဢၼ်ၼၼ်ႉၼႆႉ ထိုင်ဢူၵ်းထိုင်ၸႂ်သေႇသေႇ ပိူၼ်ႈလႃႇၼမ်ႉတွင်ႉၸႂ်ပႃ လႃႇမႃတွင်ႉၸႂ်ၸဝ်ႈႁိူၼ်း ဢၼ်ၼၼ်ႉ လႃႇလုၵ်ႈလၢင်းၼႆၵေႃႈ မႃးၶၢင်းသႂ်ႇတီႈမႄႈဢေႃႈၼႆ ၸင်ႇဝႃႈ မႃးတိူဝ်ႉၸႂ်ၵူႈၵမ်းၼႆ မၢၵ်ႇႁူဝ်ၸႂ်မႄႈ ႁၵ်ႉလုၵ်ႈ ဢၼ်ဝႃႈၼၼ်ႉ မီးတီႈတႄႉၵႂႃႇၼႆ။ MOTH E ၼႆႉ ပဵၼ် eye ၼႆႉၼႃႇ ပဵၼ် eye ၼႆႉ ပဵၼ်မၢၵ်ႇတႃဝႃႈ မၢၵ်ႇတႃမႄႈ ဢၼ်ဝႃႈၼၼ်ႉ တူၺ်းလုၵ်ႈလၢင်းမိူဝ်ႈလႂ်ၵေႃႈ မၼ်းတိုၼ်းတူၺ်းဢိမ်ႇလႆႈသေပွၵ်ႈဝႃႈ ၸွင်ႇဢိမ်ႇႁိုဝ် ဢိမ်ႇ ၵႂႃႇတူၺ်းတၢင်ႇၸိူဝ်ႉတၢင်ႇပိူင်ၼၼ်ႉ ၼင်ႇၸၢင်ႈဢိမ်ႇမိူဝ်ႈၼႃႇ တူၺ်းမၢၵ်ႇတႃမႄႈ တူၺ်းလုၵ်ႈၼႆႉ တိုၼ်းဝႃႈဢမ်ႇဢိမ်ႇလႆႈသေပွၵ်ႈဝႃႈ ဢၢႆႈ ဢၼ်ဝႃႈၼၼ်ႉ တူၺ်းလုၵ်ႈၸၢႆးမၼ်း ႁၢင်ႈလီၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ လုၵ်ႈၸၢႆးမၼ်းႁၢင်ႈၸႃႉႁေ ၼႃႈလၢႆးၵႂၢႆးႁူဝ်ၵူၵ်ႇလူင်ၵေႃႈယဝ်ႉ ၵေႃႈပဵၼ်မၢၵ်ႇတႃမႄႈတူၺ်းၼႆႉ တၢင်းႁၵ်ႉမၼ်းၸွင်ႇယွမ်း ယွမ်း။ လုၵ်ႈၸၢႆးမၼ်းၶႃၶေႉႁေ ပႆၵိုဝ်ႉငိုဝ်ႉ ၵိုဝ်ႉငိုဝ်ႉ ၵိုဝ်ႉငိုဝ်ႉၼႆ ပေႃးပဵၼ်တၢင်ႇၵေႃႉလႄႈ ပိူၼ်ႈတေၶႂ်ႈသႄႉႁေ ၵိုဝ်ႉလဵၼ်ႈ ၵေႃႈပဵၼ်မႄႈမၼ်းတႄႉ ၸွင်ႇတေသႄႉ သႄႉ ၵေႃႈပဵၼ်မႄႈ သမ်ႉတေဝႃႈ လုၵ်ႈၸၢႆးႁႃးၼႆႉ ပႆတၢင်းၵေႃႈ တိုၵ်ႉဝႃႈ ယွပ်ႇယူၼ်ႈယူၼ်ႈၼႆ သမ်ႉႁၼ်ပိူၼ်ႈႁႆႇၵွင်မွင်းသိူင်းပၼ်ၼေႃႈ ၼႆၼေႃႈ။ မၼ်းဢၵျေႃႇၼႃႇ ၼႆ မၼ်းတေဝႃႈၸိူင်ႉၼႆ မၢၵ်ႇတႃမႄႈတူၺ်းလုၵ်ႈလၢင်းၼႆႉ မၼ်းႁၼ်တၢင်းၽိတ်းဝႃႈ ၵွပ်ႈပိူဝ်ႈၼႆ ၼႆႉ MOTHE ၼေႃႈ ၼႆႉပဵၼ်မၢၵ်ႇတႃ R ၼႆႉပဵၼ် right ၼႆၼႃႇ မၢၼ်ႇမႅၼ်ႈဝႃႈၼႆ။ ၵေႃႈပဵၼ်မႄႈၼႆႉ ယူႇၽၢႆႇမၢၼ်ႇမႅၼ်ႈ ပုၼ်ႈတႃႇလုၵ်ႈၸၢႆးလွတ်ႈလွတ်ႈ ပုၼ်ႈတႃႇလုၵ်ႈလၢင်းၶဝ်ၼႆႉ ယူႇၽၢႆႇမၢၼ်ႇမႅၼ်ႈၼႆႉ။ ပေႃးဢဝ်ပိူင်မီးဢုပတေႇဝႃႈ လုၵ်ႈၸၢႆးမၼ်း ၵႂႃႇလၵ်ႉပိူၼ်ႈ ယႄးၶဝ် တမ်းရူတ်ႇၶဝ် မႃးၺွပ်းၵႂႃႇၼႆ ဢုပတေႇၼႆႉ ဢမ်ႇဝၢင်းၶႂၢင်းပၼ်လႆႈ ၸွင်ႇဝၢင်းၶႂၢင်းပၼ်လႆႈ။ သင်ဝႃႈ ၵေႃႉပဵၼ်မႄႈၼႆႉတႄႉ မၼ်းလၵ်ႉငိုၼ်းမၼ်းၵႂႃႇၼႆၵေႃႈ မၼ်းႁူႉဝႃႈ တိူင်းမၼ်းလႄႈ လုၵ်ႈၸၢႆးၵေႃႈလူင်ၼႆ ၸွင်ႇမႄႈၼႆႉ ၸွင်ႇဝၢင်းၶႂၢင်းပၼ် ပၼ်ၽၢႆႇလုၵ်ႈၸၢႆးမၼ်း မီးတၢင်းၽိတ်းႁေ ပၼ်ၽၢႆႇမၢၼ်ႇမႅၼ်ႈ ပုၼ်ႈတႃႇလုၵ်ႈၸၢႆးသေႇသေႇၼႆ ၼႆႉပဵၼ် ဢင်းၵိတ်ႉၶဝ် ၶဝ်ပိုတ်ႇဝႆႉတီႈပွင်ႇ definition ၶဝ်ပိုတ်ႇဝႆႉၸိူင်ႉၼႆ mother ဢၼ်ဝႃႈၼၼ်ႉ မၼ်းမီးတီႈပွင်ႇၸိူင်ႉၼႆ ဝႃႈၵေႃႈမႅၼ်ႈ ရႁၢၼ်းၼၢင်းယိင်းၵေႃႉၼႆႉ မၼ်းၵေႃႈ ႁႆႈၼမ်ႉတႃတဵမ်ႁူၺ်ႇတႃၼႆႉ 12 ပီဝႃႈၼႆၼေႃႈ ႁဵတ်းၼၼ် ၵူႈပီၵူႈပီ မၼ်းၵေႃႈသမ်ႉလႆႈႁၼ်လုၵ်ႈၸၢႆးမၼ်းၵေႃႈ မီး 12 ပီၼႆႉ ႁႆႈယူႇႁဵတ်းၼႆ ၵူႈဝၼ်းၵူႈဝၼ်း ပိူၼ်ႈႁဵတ်းႁိုဝ်ၶျေႃႉမၼ်း ႁဵတ်းႁိုဝ်ၶျေႃႉမၼ်း ဝွၼ်းမၼ်းၵေႃႈ မၼ်းၵေႃႈဢမ်ႇလႆႈႁႂ်ႈပွၵ်ႈ ပေႃးၶုၵ်းၸႂ်လႆႈမႃးၵေႃႈႁႆႈ မီးလွင်ႈတၢင်းသေမဵဝ်းမဵဝ်း ၵႂႃႇႁၼ်လုၵ်ႈပိူၼ်ႈၼႆၵေႃႈ မၼ်းၶုၵ်းၸႂ်လႆႈလုၵ်ႈမၼ်းၵေႃႈ မၼ်းၵေႃႈႁႆႈ ႁဵတ်းၼႆ ယၢင်ႇဝႃႈ ၼမ်ႉတႃတဵမ်တႃယူႇဝႃႈ ဢသုပုၼမ်ႇ ဢသုပုၼ်ႇၼ ဢၼ်ဝႃႈၼၼ်ႉ ၼမ်ႉတႃတဵမ်ႁူၺ်ႇတႃမၼ်းယူႇတိၵ်းတိၵ်း ႁဵတ်းၼၼ် ထိုင်ၼင်ႇဝၼ်းၼိုင်ႈ ၽွင်းၵၢင်ၼႂ် ၸဝ်ႈၸဝ်ႈၵႂႃႇတုင်းသွမ်းၼႆ ၸဝ်ႈမုၵ်ႉၵုမႃႇရၵတ်ႉသပၵေႃႈ မၼ်းၸဝ်ႈဢမ်ႇယူႇတီႈလဵဝ် ၵႂႃႇႁေႃးတြႃးတီႈၼိုင်ႈယဝ်ႉတီႈၼိုင်ႈ ႁဵတ်းၼၼ်ၼႆ ထိုင်ၼင်ႇဝၼ်းၼိုင်ႈ ၶႃသွင်ၵေႃႉမႄႈလုၵ်ႈ မႃးၺႃးၵၼ်တီႈ ၽွင်းမိူဝ်ႈၵႂႃႇတုင်းသွမ်း တီႈၼႂ်းၵၢင်တၢင်းၼၼ်ႉၵေႃႈမႅၼ်ႈ ၵေႃႉပဵၼ်မႄႈမၼ်းၼႆႉ ႁၼ်လုၵ်ႈမၼ်းၼႆႉ ႁၼ်လုၵ်ႈမၼ်း လုၵ်ႈၸၢႆးမၼ်းၵေႃႈတွင်းၵေႃႈမႅၼ်ႈ လုၵ်ႈၸၢႆးမၼ်းၼႆႉ တူၺ်းသီႇသွၵ်ႇႁေပႆၵႂႃႇၼႆၵေႃႈမႅၼ်ႈ ႁဵတ်းၼၼ် ၵေႃႉပဵၼ်မႄႈမၼ်း ႁၼ်လုၵ်ႈမၼ်းၼႆႉ မၼ်းဢမ်ႇႁၼ်မႃး 12 ပီ မၼ်းၶိုၼ်းမႃးႁၼ်ၼႆႉ ၸႂ်ႁၵ်ႉလုၵ်ႈၼႆႉ မၼ်းဢွၵ်ႇမႃးၵမ်းလဵဝ်ဢႃႈ။ ၵမ်းၼႆႉ ႁဵတ်းႁိုဝ်ၼႆ မၼ်းၵေႃႈဢႅၼ်ႇၵႂႃႇၸူးလုၵ်ႈၸၢႆးမၼ်းၵမ်းလဵဝ်ဢႃႈ။ လုၵ်ႈၸၢႆး ၸဝ်ႈလုၵ်ႈဢိူၺ်း ၵိုတ်းပႂ်ႉၵွၼ်ႇလႄႈၼႆ ၵေႃႉပဵၼ်မႄႈၼႆႉ မၼ်းႁၵ်ႉလုၵ်ႈမၼ်းၼႃႇ ၵေႃႈဝႃႈမၼ်းၵေႃႈၵႂႃႇၵႂႃႇၵူမ်ႈၽၢႆႇၼႃႈလုၵ်ႈၸၢႆးမၼ်းၼႆႉ မၼ်းၵေႃႈၶုပ်းဝႆႈ ႁႂ်ႈၵႂႃႇၵွတ်ႇဢဝ်တိၼ်လုၵ်ႈၸၢႆးမၼ်းၼႆႉ ႁႂ်ႈလႆႈဝႆႈဢိမ်ႇဢိမ်ႇ ႁႂ်ႈလႆႈတူၺ်းဢိမ်ႇဢိမ်ႇ မၼ်းဝႃႈၸိူင်ႉၼႆ ၸၼ်ဝႆႉ သင်ႇၵၢၼ်းလုၵ်ႈၸၢႆးမၼ်းၼႆႉ ၵႂႃႇယိပ်းတိၼ်လုၵ်ႈၸၢႆးမၼ်း လုၵ်ႈၸၢႆးမၼ်းၼႆႉ ၽႃႈတိၼ်မၼ်းပႅတ်ႈ ႁႂ်ႈၸၼ်ဢွၵ်ႇပႅတ်ႈဢႃႈ။ လုၵ်ႈၸၢႆးမၼ်းၼႆႉ ပဵၼ်ရႁၢၼ်းတႃႇ မၼ်းၸင်ႇဝူၼ်ႉဝႃႈ ဢေႃႈ မႄႈၵဝ်ၼႆႉ ထဝ်ႈပေႃးပဵၼ်တၢၼ်ႇၼႆႉယဝ်ႉ ၸႂ်ႁၵ်ႉမၼ်းၼႆႉ တေဢမ်ႇပႆႇယွမ်းသေဢိတ်းလူင်။ သင်ၸိူဝ်ႉဝႃႈ ၵဝ်သမ်ႉဢဝ်ၵႂၢမ်းလီႁေ ၵႂၢမ်းလီၵႂၢမ်းငၢမ်းႁေ တၵ်ႉတေႃႇမၼ်း ပေႃးၼႆၸိုင် တၢင်းႁၵ်ႉမၼ်း ဢၼ်မီးတီႈၼိူဝ်ၵဝ်ၼႆႉ ၶႅၼ်းတေဢမ်ႇတိုၵ်းလႆႈသေပွၵ်ႈယဝ်ႉ။ ပေႃးၼႆ ၵဝ်လၢတ်ႈတေႃႇမၼ်း ၵႂၢမ်းလီလီၼႆႉ ဢမ်ႇပႆႇၸပ်းမႅၼ်ႈလၢႆးမၼ်းၼႆ။ ၸဝ်ႈၵုမႃႇရၵတ်ႉသပ ဝူၼ်ႉဝႆႉၸိူင်ႉၼႆ။ ၽိူဝ်ႇဝႃႈ မၼ်းၸဝ်ႈၸၼ်တိၼ်မၼ်းဢွၵ်ႇၵေႃႈ ၵေႃႉပဵၼ်မႄႈမၼ်းၼႆႉ လမ်းမၼ်းၸဝ်ႈ သမ်ႉပေႃးလူမ်ႉဢႃႈၼႆ လူမ်ႉႁေ မၼ်းႁႅင်းႁၵ်ႉလုၵ်ႈမၼ်းတၢၼ်ႇႁိုဝ်ၼႆ သႃႇထၼေႇႁိ ၶီႇရမ်ႇ မႆႇသၼ်ႇတေႇႁိ ဝႃႈ။ မၼ်းႁၼ်ၼႃႈလုၵ်ႈၸၢႆးမၼ်းၼႆႉ မၼ်းႁၵ်ႉတၢၼ်ႇႁိုဝ်ၼႆ ၼမ်ႉၼူမ်းမၼ်းၼႆႉ သမ်ႉပေႃးၸိတ်းဢွၵ်ႇမႃး ဝႃႈၼႆၼေႃႈ။ ၼႆႉပဵၼ်မဵတ်ႉတႃႇၽႂ်။ မဵတ်ႉတႃႇမႄႈ ၼၼ်ႉၼၼ်ႉ ပိူၼ်ႈလၢတ်ႈၵႂၢမ်းႁၢင်ႈၶိူင်ႈဝႃႈၸိူင်ႉႁိုဝ်ၼႆ မဵတ်ႉတႃႇမႄႈ ဢၼ်ဝႃႈၼႆႉ မၼ်းယႂ်ႇတၢၼ်ႇႁိုဝ် ပေႃးဝႃႈၼႆၸိုင် လိူတ်ႈဢၼ်လႅင်ယူႇၼၼ်ႉ ယင်းဢဝ်ယွမ်ႉပဵၼ်လိူတ်ႈၶၢဝ်ၵႂႃႇဝႃႈ။ ၼႆႉပဵၼ်မဵတ်ႉတႃႇမႄႈ ၸင်ႇတေယွမ်ႉလႆႈ။ ပေႃးဢမ်ႇၸႂ်ႈမဵတ်ႉတႃႇမႄႈၼႆ လိူတ်ႈလႅင်လႅင်ႁဝ်းၼၼ်ႉ ၸွင်ႇတေယဵၼ်းပဵၼ်ၼမ်ႉၼူမ်းၶၢဝ်ၶၢဝ် ပဵၼ်လႆႈ။ ၼႆႉပဵၼ် ရႁၢၼ်းၼၢင်းယိင်းၼႆႉ ႁဵတ်းၼႆၼေႃႈ။ မၼ်းၵေႃႈႁၼ်လုၵ်ႈၸၢႆးမၼ်းၼႆႉ ၼမ်ႉၼူမ်းမၼ်းၼႆႉ သမ်ႉပေႃးၶိုၼ်းၸိတ်းဢွၵ်ႇမႃးၵႂႃႇၼၼ်ႉၼႆ တၢင်းႁၵ်ႉလုၵ်ႈမၼ်းၼၼ်ႉ ၸွင်ႇယႂ်ႇဢမ်ႇယႂ်ႇ။ ယႂ်ႇ။ ဝူၼ်ႉတူၺ်း မၼ်းၵေႃႈႁၵ်ႉပိူဝ်ႈပဵၼ်တၢၼ်ႇၼၼ်ႉၼႆ။ ၸဝ်ႈၵုမႃႇရၵတ်ႉသပၼႆႉ ၸင်ႇဝႃႈ ဢေႃႈ မႄႈၵဝ်ၼႆႉ သမ်ႉပေႃးပဵၼ်တၢၼ်ႇၼႆ ပေႃးၵဝ်တေလၢတ်ႈၵႂၢမ်းလီၵႂၢမ်းဝၢၼ်တေႃႇမၼ်းၼႆ ဢမ်ႇပဵၼ်ၼႆ။ ၸဝ်ႈၵုမႃႇရၵတ်ႉသပ ၸင်ႇဝႃႈ ၼၢႆးထဝ်ႈၼႆႉ ၼႆဝႃႈၼႆ တီႈမၼ်းဝႃႈၼႆ ႁွင်ႉမၼ်းဝႃႈႁိုဝ်ၵေႃႈ ရႁၢၼ်းထဝ်ႈၼႆႉ မႂ်းထဝ်ႈပေႃးပဵၼ်တၢၼ်ႇၼႆ တၢင်းႁၵ်ႉမႂ်းပေႃးဢမ်ႇယွမ်း ဝႃႈၸိူင်ႉၼႆ တီႈမၼ်းဝႃႈၼႆ ၼေႃႈ။ ဝႃႈၵႂၢမ်းထိုင်ဢူၵ်းထိုင်ၸႂ်ပၼ်မၼ်းၼႆ တိုၼ်းဝၢႆႇတူၺ်းမၼ်းႁေဢိတ်းၼႆ ပႆၵႂႃႇတုင်းသွမ်းပႆၼႆ မၼ်းၼၢင်းၵေႃႈလူမ်ႉႁေၵေႃႈ ဢမ်ႇၸၢင်ႈလမ်းသွမ်းၵေႃႈ ႁႆႈထိုင်ဢူၵ်းထိုင်ၸႂ်မၼ်း။ ဢေႃႈ လုၵ်ႈၸၢႆးၵဝ်ၼႆႉ ၵဝ်ၵိၼ်းမၢင်ႇႁၵ်ႉမၼ်းၼႆႉ ဢမ်ႇလႆႈႁၼ်မၼ်းၸဝ်ႈ 12 ပီလုမ်းလုမ်း ၼမ်ႉတႃသမ်ႉပေႃးတဵမ်ႁူၺ်ႇတႃယူႇ ဝၼ်းဝၼ်းၶိုၼ်းၶိုၼ်းၼႆၼႆႉ ပေႃးၸင်ႇဝႃႈမႃးႁၼ်မၼ်းဢဝ်ၼႆ မႃးတၵ်ႉတေႃႇမၼ်းၸူမ်းၼႆ ယင်းပႆႇလႆႈတူၺ်းၼႃႈမၼ်းဢိမ်ႇ သမ်ႉၵွႆႈဝႃႈတီႈၵဝ် ၼၢႆးထဝ်ႈ ရႁၢၼ်းထဝ်ႈၼႆႉ ၸႂ်ႁၵ်ႉမႂ်း မႂ်းထဝ်ႈပေႃးပဵၼ်တၢၼ်ႇၼႆ ၸႂ်တၢင်းႁၵ်ႉမႂ်းပေႃးဢမ်ႇပႆႇယွမ်းသေဢိတ်းၼႆ သမ်ႉဝႃႈၸိူင်ႉၼႆ။ ဢေႃႈ ၵိုင်ႇတၢင်းၵဝ်ႁၵ်ႉမၼ်းၼႆ ၵမ်းၼႆႉ ၵိုင်ႇတၢင်းၵဝ်လႆႈႁၵ်ႉမၼ်းၼႆ မၼ်းၵေႃႈၸဵပ်းၸႂ်ၼႃႇ ၵမ်းၼႆႉၼေႃႈ ၸဵပ်းၸႂ် ႁူဝ်ၸႂ်ပေႃးသႅပ်ႇၽၢတ်ႇၽၢတ်ႇၼႆ ၸႂ်လမ်ႁူဝ်ႁင်းၵူၺ်းမၼ်းၼႆ ႁႆႈပေႇၸႂ်ပေႇၶေႃးမၼ်းၼႃႇ ၵမ်းၼႆႉၼေႃႈ။ မၼ်းၵိုင်ႇလီႁႆႈႁႃႉ ဢမ်ႇၵိုင်ႇလီႁႆႈႁႃႉၼႆ ႁႃႉ။ မႄႈဢွၵ်ႇၶဝ်ၵေႃႈ လုၵ်ႈသူႁဵတ်းၼၼ်ပၼ်ၼႆ သူတေႁဵတ်းႁိုဝ်ၼႆ ႁႃႉ။ ႁႆႈၼမ်ႉတႃ ပေႃးၶႂ်ႈၵၢၼ်းၶိုၼ်ႈၼႃႈၽၢၵ်ႇၵၼ်ယူႇၼေႃႈ။ ၼႆ ရႁၢၼ်းၼၢင်းယိင်းၵေႃႉၼႆႉၵေႃႈ မၼ်းၵေႃႈႁႆႈပေႇၸႂ်ပေႇၶေႃး မၼ်းၵေႃႈမႃးဝူၼ်ႉတူၺ်းလီလီ ၵဝ်ၵိၼ်းမၢင်ႇႁၵ်ႉမၼ်းမႃး လဵၵ်ႉမၼ်းမႃး ၸဵမ်လဵၵ်ႉၸဵမ်လႅင် ဢမ်ႇၶၢမ်ႇသရေႇလူႉၼႆၼႃႇ ႁၵ်ႉမၼ်းမႃး လူႇလုမ်းလႃး ၶႂ်ႈႁႂ်ႈမၼ်းလီၼႆ ယၢမ်းလဵဝ်မၼ်းၸဝ်ႈ သမ်ႉမႃးဝႃႈၸိူင်ႉၼႆတီႈၵဝ် မၼ်းပဵၼ်မႃးႁၵ်ႉၵဝ်သေဢိတ်းဝႃႈ လုၵ်ႈၸၢႆးၵဝ်ၼႆၼႆႉ မၼ်းတိုတ်းတီႈၵဝ်ဢိူဝ်ႈၼႆ မၼ်းတိုတ်းၵဝ်ၶၢတ်ႇၵျႃႉဝႃႈၼႆ မၼ်းႁဵတ်းသင်ၵေႃႈ ဢေႃႈ ပေႃးပိူၼ်ႈတိုတ်းၼႆၵေႃႈ ႁဝ်းၵေႃႈတိုတ်းလႆႈၵႂႃႇၼႆၼႃႇ။ ၵူၼ်းထဝ်ႈၸွင်ႇၶျေႃႉၵေႃႈမႃး ၶျေႃႉၼႆၼေႃႈ ပိူၼ်ႈတိုတ်းၼိုင်ႈ ႁဝ်းတိုတ်းသွင် မၼ်းၵေႃႈဝႃႈၸိူင်ႉၼႆၼႆႉ ပေႃးပိူၼ်ႈတိုတ်း ပိူၼ်ႈႁၵ်ႉႁဝ်း ႁဝ်းၵေႃႈဢမ်ႇလူဝ်ႇႁၵ်ႉပိူၼ်ႈၼႆႉ ပေႃးပိူၼ်ႈၶၢတ်ႇ ႁဝ်းၵေႃႈၶၢတ်ႇ ပိူၼ်ႈၽၢတ်ႇ ႁဝ်းၵေႃႈၽၢတ်ႇ မၼ်းၵေႃႈဢမ်ႇၶျေႃႉၵေႃႈမႃး ၵူၼ်းထဝ်ႈၸွင်ႇၶျေႃႉၵေႃႈမႃး မၼ်းၸဵပ်းၸႂ်ႁႅင်းဢဝ်ၼႃႇၼေႃႈ။ ပေႃးၼၢင်းယိင်းၼႆႉ ပေႃးဝႃႈၸဵပ်းၸႂ်ႁႅင်းၼႆ ပေႃးပိူၼ်ႈႁဵတ်းၼိုင်ႈၼႆ ၶဝ်ၶႂ်ႈႁဵတ်းသွင် ဢၼ်ၼႆႉပဵၼ်ၾိင်ႈတိုၼ်းၼၢင်းယိင်းၼႆႉ တိုၼ်းပဵၼ်ၼႆဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပိူၼ်ႈဝႃႈလမ်ၼႆ ၶဝ်ဝႃႈၶၢဝ် ပေႃးပိူၼ်ႈသမ်ႉဝႃႈလမ်ၼႆ ပေႃးၶဝ်ထဵင်ပိူၼ်ႈပေႉ လမ်ဢႃႈ လမ်ၽိတ်းၽိတ်းဢႃႈ ၶဝ်ဝႃႈၸိူင်ႉၼႆၼႃႇ။ ၶဝ်သမ်ႉလမ်ႁႂ်ႈပိူၼ်ႈၵွၼ်ႇၼႃႇၼႆ။ ယႃႇႁႂ်ႈၼၢင်းယိင်းၼႆႉၵေႃႈ မၼ်းၵေႃႈႁဵတ်းၼႆဢႃႈ ဢေႃႈ မႂ်းတိုတ်းၵဝ်ၶၢတ်ႇ ၵဝ်ၵေႃႈမေႃတိုတ်းလႆႈယူႇၵႂႃႇၼႆ မၼ်းၵေႃႈတိုတ်းၸႂ်မၼ်းၶၢတ်ႇၶၢတ်ႇ ႁႂ်ႈမၼ်းၸႂ်ၸပ်းလုၵ်ႈမၼ်းႁႂ်ႈပွၵ်ႈဢႃႈၵေႃႈမႄႈ။ ယဝ်ႉ ႁဵတ်းၼႆၼႆ ဝၼ်းၼၼ်ႉမၼ်းၵေႃႈၸဵပ်းၸႂ်ၼႆၼေႃႈ။ ၵၢၼ်တြႃးမၼ်းဢၼ်ႁဵတ်းဝႆႉၵေႃႈ မၼ်းထိုင်တီႈသေပွၵ်ႈၼႆ ပွၵ်ႈၼႆႉ မၼ်းတိုတ်းၸႂ်မၼ်းၶၢတ်ႇၶၢတ်ႇ ႁႂ်ႈတိုၼ်းၸႂ်ၸပ်းလုၵ်ႈၸၢႆးမၼ်းႁႂ်ႈၶႅၵ်ႇဢႃႈၵေႃႈမႄႈ။ ၸွင်ႇၸႂ်ၸပ်းႁႂ်ႈဢိတ်းဢႃႈ ၸွင်ႇမၼ်းတိုတ်းၶၢတ်ႇ။ ႁူဝ်ၶေႃႈတြႃးႁဝ်းမိူဝ်ႈၼႆႉ ႁူဝ်ၶေႃႈတြႃးႁဝ်းမိူဝ်ႈၼႆႉၼႆႉ ႁဝ်းသႂ်ႇဝႆႉဝႃႈႁိုဝ်။ တိုတ်းၼႆႉ မႃးတိုတ်းဢဝ်ၵႃႈၼႆႉဝႃႈ။ ယႃႇႁၼ်ၼၢင်းယိင်း မႄႈၵုမႃႇရၵတ်ႉသပၶဝ်ၼႆႉ ဢေႃႈ မၼ်းတိုတ်းလႆႈၵေႃႈ ၵဝ်ၵေႃႈတိုတ်းၵႂႃႇ ဢမ်ႇတိတ်းယဝ်ႉဝႃႈၵေႃႈမႄႈၼေႃႈ။ ၸွင်ႇႁဵတ်းသင်ဢဝ် မၼ်းတိတ်းယဝ်ႉ။ ပေႃးဝႃႈတိုတ်းၼႆ လႆႈပဵၼ်တႃႉတိုတ်းတၢင်ႇ တႃႉၽႅတ်းၸမ်ႈၼႃႈတိုတ်းၼႆၵေႃႈမႄႈ မၼ်းဢဝ်တိၼ်ၶၢတ်ႇပႅတ်ႈယဝ်ႉၵေႃႈမႄႈၼႃႇ။ မၼ်းပဵၼ်တႃႉတၢင်ႇ တႃႉၽႅတ်းၸမ်ႈၼႃႈတိတ်း ဢၼ်ဝႃႈၼၼ်ႉ မၼ်းတိတ်းယဝ်ႉ မၼ်းပဵၼ်တိုတ်း ပဵၼ်မႄႈသႂ်ႇထႅင်ႈတိၼ်မၼ်းၼႆႉ တိုတ်းပႅတ်ႈယဝ်ႉၼႆ မၼ်းၵေႃႈဢမ်ႇၸႂ်ၸပ်းႁၢင်ႈ မႃးၶတ်းၸႂ်ၵၢၼ်တြႃးမၼ်း။ ဢေႃႈ ၵဝ်ၵိၼ်းမၢင်ဝႃႈ ၶႂ်ႈၸႂ်ယႂ်ႇလုၵ်ႈၸၢႆးၵဝ် မၼ်းမေႃႁေႃးတြႃး မီးလုၵ်ႈၸၢႆးလဵဝ် ဢၼ်ဝႃႈၼၼ်ႉ ၵိၼ်းမၢင်ၸႂ်ယႂ်ႇဝႆႉ ဢၼ်ဝႃႈၼၼ်ႉ ဢမ်ႇလႆႈၸႂ်ယႂ်ႇလူင်ၼႆ ၸွင်ႇမၼ်းလႆႈၸႂ်ယႂ်ႇလုၵ်ႈၸၢႆးမၼ်း ဢမ်ႇလႆႈၸႂ်ယႂ်ႇသေဢိတ်း။ လုၵ်ႈၸၢႆးၵဝ်ၼႆႉ ၵိၼ်းမၢင်တႂ်ႈမွင်းမၼ်းမႃး ပီယၢဝ်းၶၢဝ်းႁိုင်ၵေႃႈ ထိုင်တီႈမႃးႁၼ်ၵၼ်ၼႆႉ ပေႉမႃးဝႃႈၶၢတ်ႇ ပေႃးပဵၼ်တၢၼ်ႇၼႆ ဢမ်ႇလႆႈၸႂ်ယႂ်ႇ။ ဢေႃႈ ဢၼ်ၵဝ်တေလႆႈၸႂ်ယႂ်ႇၼႆႉတႄႉ တေမီးႁၢင်ႈၼႆ မီးတြႃးၵူၺ်းယဝ်ႉ။ ၵဝ်ထဝ်ႈမႃးၼႆၵေႃႈ ဢမ်ႇၸၢင်ႈၸႂ်ယႂ်ႇၽႂ်လူင်ၼႆဝႃႈ။ ၵူၼ်းႁဝ်းၼႆႉ ၵႂႃႇၸႂ်ယႂ်ႇပိူၼ်ႈၼႆ ၸွင်ႇတေလႆႈ လႆႈ။ ၵဝ်တေလႆႈၶိုၼ်း ၸႂ်ယႂ်ႇၶိုၼ်း တူဝ်ၸႂ်ၸဝ်ႈၵဝ်ႇၵူၺ်းယဝ်ႉ၊ ၵဝ်တေလႆႈၶိုၼ်း ဢိင်ပိုင်ႈတူဝ်ၵဝ်ၵူၺ်းယဝ်ႉ ၼႆ မၼ်းၶိုၼ်းမႃးၶတ်းၸႂ် ၵၢၼ်တြႃးမၼ်းဢေႃႈ။ ၼႆ ၸင်ႇဝႃႈ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ ယေႃးၵီႇႁဝ်းၶဝ် ဝူၼ်ႉတူၺ်း ႁဝ်းၵႂႃႇဢိင်ပိုင်ႈပိူၼ်ႈၼႆ ၸွင်ႇတေလႆႈ။ ဢေႃႈ ၵဝ်ၼင်ႈတြႃး ဢမ်ႇလင်ႈလႆႈဢေႃႈ၊ ဢမ်ႇႁဵတ်းလႆႈဢေႃႈၼႆ မႃးၸွႆႈၵဝ်ၼင်ႈၽွင်ႈလူးၼႆ ၸွင်ႇတေလႆႈ။ လႆႈ။ ဢေႃႈ ႁွင်ႉဢူႈၵဝ်မႄႈၵဝ် မႃးၸွႆႈၼင်ႈၽွင်ႈၼႆ ၸွင်ႇတေလႆႈ။ ႁွင်ႉလုၵ်ႈလၢင်းႁဝ်း မႃးၸွႆႈၼင်ႈပၼ်ၵဝ်ၽွင်ႈၼႆ ၸွင်ႇတေလႆႈ။ ႁဝ်းတေလႆႈၸႂ်ယႂ်ႇပိူၼ်ႈႁႃႉ၊ တေလႆႈၸႂ်ယႂ်ႇတူဝ်ၸဝ်ႈၵဝ်ႇႁႃႉ၊ တေလႆႈၶိုၼ်းၸႂ်ယႂ်ႇတူဝ်ၸဝ်ႈၵဝ်ႇၵူၺ်းၼႆ။ ၵွပ်ႈပိူဝ်ႈၸိူင်ႉၼႆ မၼ်းၼၢင်းၵေႃႈ လူဝ်ႇလႆႈၶိုၼ်းၸႂ်ယႂ်ႇႁဝ်းၵူၺ်းၼႆ။ ႁဵတ်းၼၼ်ၼႆ မၼ်းၼၢင်းၶတ်းၸႂ်ၵၢၼ်တြႃးမၼ်းၵႂႃႇ ဢမ်ႇၸႂ်တိတ်းသင်ယဝ်ႉ။ သင်ဝႃႈ ပေႃးႁဝ်းဢမ်ႇၸႂ်တိတ်းသင်ၼႆ ႁဝ်းႁဵတ်းၵၢၼ်ႁဝ်းၼႆႉ မၼ်းၸဵဝ်းထိုင်တီႈဝႃႈၼႆ။ ယေႃးၵီႇႁဝ်းၶဝ် ႁဝ်းမႃးၼင်ႈၵၢၼ်တြႃးၼႆႉ ႁဵတ်းသင်ႁဝ်းၼၢၼ်းထိုင်တီႈၼႆ ၵွပ်ႈပိူဝ်ႈႁဝ်းတိုၵ်ႉတိတ်းဝႃႈၼႆ။ ၵွပ်ႈပိူဝ်ႈႁဝ်းတိုၵ်ႉႁဵတ်းသင်ၵေႃႈ ၵွပ်ႈပိူဝ်ႈၸႂ်ႁဝ်းတိုၵ်ႉၵႂႃႇတိတ်း ၵႃႈႁိူၼ်းၵႃႈယေး ၵႂႃႇတိတ်းမဵဝ်းၼိုင်ႈယဝ်ႉ မဵဝ်းသွင် ဢၼ်ၼၼ်ႉၵေႃႈလူဝ်ႇႁဵတ်း ဢၼ်ၼႆႉၵေႃႈလူဝ်ႇႁဵတ်းၼႆ တိုၵ်ႉၵႂႃႇတိတ်းလွင်ႈသင်ၼႆ တိုၵ်ႉၵႂႃႇတိတ်း ၵၢၼ်ဢၼ်ဢမ်ႇယဝ်ႉလႆႈသေပွၵ်ႈၼၼ်ႉဝႃႈ။ ၵႂႃႇတိတ်းၵၢၼ်သင်ၵေႃႈ ၵၢၼ်ဢၼ်ဢမ်ႇယဝ်ႉလႆႈသေပွၵ်ႈၼၼ်ႉ ႁဝ်းၵႂႃႇတိတ်းမၼ်းၼႆ သမ်ႉၸွင်ႇသမ်ႉတေယဝ်ႉလႆႈတႄႉတႄႉ ယဝ်ႉလႆႈ။ ႁဝ်းၵႂႃႇတိတ်းမၼ်းၼႆ ႁဝ်းသမ်ႉမႃးၼင်ႈၵၢၼ်တြႃးၼႆ သမ်ႉၸွင်ႇတေထိုင်တီႈလႆႈ ထိုင်တီႈလႆႈ။ ယႁၢၼ်းၼၢင်းယိင်း မႄႈၵုမႃႇရၵတ်ႉသပၶဝ်ၼႆႉၵေႃႈ ႁဵတ်းၼၼ်ၼေႃႈ။ ဢေႃႈ ၵဝ်ဢမ်ႇတိတ်းယဝ်ႉ ၵမ်းၼႆႉတႄႉ ၵဝ်တိုတ်းယဝ်ႉဝႃႈ။ မၼ်းႁဵတ်းသင်ၵေႃႈ ပေႃးတိုတ်းၼႆၵေႃႈ တိုတ်းၶၢတ်ႇၶၢတ်ႇဝႃႈၼႆၼေႃႈ။ ပေႃးတိုတ်းၼႆ တေလႆႈႁဵတ်းသင်ၵေႃႈ တိုတ်းၶၢတ်ႇၶၢတ်ႇၼႆ။ ယေႃးၵီႇႁဝ်းၶဝ် မႃးၼင်ႈၵၢၼ်တြႃးၼႆႉ တေလႆႈဝႃႈ တိုတ်းၶၢတ်ႇမႃး ၼိုင်ႈၵႅပ်ႉၼိုင်ႈၵမ်းဢဝ်ၼေႃႈ။ ဢမ်ႇၶၢတ်ႇဢႃႈၵေႃႈမႄႈ လူဝ်ႇလႆႈတိုတ်းၶၢတ်ႇဢႃႈၼႃႇ။ ပေႃးဢမ်ႇတိုတ်းၶၢတ်ႇၼႆ ဢမ်ႇလႆႈၵူၺ်း။ ဢဝ်သူပ်းတိုတ်းဢဝ်တႄႉ ဢမ်ႇလႆႈသေ ၸွင်ႇတေလႆႈ။ တေလႆႈဢဝ်ၸႂ်ၼႆႉ တိုတ်းၶၢတ်ႇၶၢတ်ႇ။ မီးၼႂ်းဢူၵ်းၼႂ်းၸႂ်ႁဝ်း တိုတ်းၶၢတ်ႇၼႆ မၼ်းၸင်ႇလႆႈ။ ပေႃးဢဝ်သူပ်းတိုတ်းၼႆတႄႉ ၵႂႃႇဢုပ်ႇပိူၼ်ႈၼႆႉ ပိူၼ်ႈၵေႃႈတေထၢင်ႇယႂ်ႇႁဝ်း ၼိုင်ႈၵႅပ်ႉၼိုင်ႈၵမ်းၵႂႃႇ။ ႁဝ်းလႆႈတိုတ်းၶၢတ်ႇမူတ်းယဝ်ႉ ပၢတ်ႇပႅတ်ႈမူတ်းယဝ်ႉ ဢၼ်ၼႆႉၼေႃႈ။ ပၢတ်ႇၵဝ်ထႃႁူဝ် တိုတ်းၶၢတ်ႇယဝ်ႉ တိုတ်းတိတ်းသင်ယဝ်ႉၼႆ ဢဝ်သူပ်းလၢတ်ႈၼႆ ၸႂ်သမ်ႉတိုၵ်ႉတိတ်းယူႇၼႆ ၸွင်ႇတေမီးတီႈပွင်ႇ မီးတူၺ်း ယႁၢၼ်း ၼိၵ်ႉၶမၸဝ်ႈၼေႃႈ မၼ်းၵေႃႈဢဝ်သူပ်းမၼ်းဝႆႉၼႃႇ တိတ်း တိုတ်းဢဝ် ဝႃႈၸိူင်ႉၼႆ မၼ်းၶၢမ်ႈၶႆႈပိူၼ်ႈထၢင်ႇယႂ်ႇမၼ်း ႁဝ်းၼႆႉ ဢမ်ႇၸႂ်ႈၸပ်းလုၵ်ႈ ဢမ်ႇၸႂ်ႈၸပ်းမေး ဢမ်ႇၸႂ်ႈၸပ်းႁႆႈ ဢမ်ႇၸႂ်ႈၸပ်းၼႃးသင် ႁဝ်းၼႆႉ ၶၢတ်ႇပႅတ်ႈမူတ်းယဝ်ႉ မၼ်းဝႃႈၸိူင်ႉၼႆ။ ပိူၼ်ႈၵေႃႈဝႃႈ ၸဝ်ႈပႃးၼႆႉ ႁႅင်းဢုပ်ႇလူင်ၼႃႇလူင် လူမ်းလူင်ၼႃႇ ဢႃႇလူင်းၵွၼ်ႈယႂ်ႇၼႃႇၼႆၼေႃႈ။ ႁဝ်းၵေႃႈၸၢမ်းတူၺ်းၼႆ ပိူၼ်ႈၵေႃႈၸၢမ်းတူၺ်းၵေႃႈမႆႈ ၵႃႈႁိူၼ်းၶဝ်ၵေႃႈ ဢမ်ႇမီးပေႃႈၸဝ်ႈႁိူၼ်းၵေႃႈ မၼ်းၵေႃႈၵိၼ်းၸႂ် ၵိၼ်းၸႂ်မႃးလွႆးလွႆး ၵမ်းၼႆႉ လုၵ်ႈ ၽႅဝ်မႃးတီႈဢူႈမုၼ်ၶဝ် ဢူႈမုၼ် ဢူႈမုၼ်ၼႆ ႁဵတ်းသင်ဢၢႆႈၼႆ ၵႃႈလဵဝ် ၵႃႈႁိူၼ်းတၢင်းၵိၼ်တၢင်းယမ်ႉၵေႃႈ ဢမ်ႇမီးယဝ်ႉၼႆ ႁဝ်းၶႃႈတေၶၢႆၵႂၢႆးႁဝ်းၼႆ ၵေႃႈၶၢႆလႄႈ ၵေႃႈတိုတ်းဢဝ်ၼႆ ဝႃႈၼႆၼေႃႈ။ ႁႂ်ႈမၼ်းတိုတ်းဢဝ် ဝႃႈၼႆ ၶၢႆၵႂၢႆးတိုတ်းဢဝ် ၶၢႆၵႂၢႆး သိုဝ်ႉၵိၼ်သိုဝ်ႉယမ်ႉ ယႃႇမႃးၶၢႆဝူဝ်း ပေႃႈႁဝ်းတေၶၢႆဝူဝ်း ပေႃႈမုၼ် ၶၢႆလႄႈ ၵေႃႈတိုတ်းဢဝ် ႁႂ်ႈၼႆၵေႃႈမႆႈၼႃႇ ၸႂ်ႈမႆႈ။ ပေႃႈႁဝ်းတေၶၢႆၼႃး ၶၢႆလႄႈ ၵဝ်တိုတ်းဢဝ်ၼႆ မၼ်းႁဵတ်းသင်ၵေႃႈ မၼ်းတိုတ်းပႅတ်ႈမူတ်းဢဝ် မၼ်းၵဵဝ်ႇသင်မၼ်းဢဝ် မၼ်းၵပ်းၵၢႆႇသင်မၼ်းဢဝ် တိုတ်းပႅတ်ႈမူတ်းဢဝ် မၼ်းဝႃႈၸိူင်ႉၼႆ။ တီႈတႄႉ မၼ်းဢဝ်သူပ်းတိုတ်းၵႂႃႇၵွၼ်ႇၼေႃႈ မၼ်းၶႂ်ႈၶၢႆ မၼ်းၶႂ်ႈၶျေႃႉသရေႇမၼ်းၼႃႇ။ ၵေႃႈမႄႈ ထႅင်ႈပွင် ပိူၼ်ႈသမ်ႉမႃးဝႃႈ ပိူၼ်ႈမႃးထၢမ်လုၵ်ႈယိင်းမၼ်းဝႃႈ ပေႃႈ ပေႃႈ ပိူၼ်ႈမႃးထၢမ်လုၵ်ႈယိင်းႁဝ်းဝႃႈ ၶဝ်တၢင်းပုၼ်ႉတၢင်းၼႆႉ မၼ်းၸႅင်ႈႁဝ်း ၵဝ်တိုတ်းဢဝ်ၼႆ ၵေႃႈမႄႈၼေႃႈ မၼ်းတိုတ်းဢဝ်ဢႃႈ မၼ်းတိုတ်းဢဝ်ဢႃႈ ၵေႃႈမႄႈ ဢဝ်သူပ်းမၼ်းႁႂ်ႈတိုတ်းပႅတ်ႈမူတ်းဢဝ်ၼႆ ထိုင်ၼင်ႇဝၼ်း လုၵ်ႈၸၢႆးလီၵီႈလၼ်ႇၵၼ်လူင်မႃး ဢမ်ႇတၼ်းၶူပ်းဝႆႈ ပေႃႈမုၼ် ပေႃႈမုၼ်ၼႃႇ ပိူၼ်ႈမႃးထၢမ်မႄႈႁဝ်းဝႃႈၼႆ ၽႂ်ၼႆၶႃႈၼႆႉ။ ၸွင်ႇတိုတ်းတႄႉၵေႃႈမႄႈ ဢဝ်သူပ်းတိုတ်းၸွင်ႇလႆႈ။ ႁဝ်းလူဝ်ႇလႆႈပႄႉၸႂ်တႄႉတႄႉၼႆ ယေႃးၵီႇႁဝ်းၶဝ် မႃးၶတ်းၸႂ်ၵၼ်တြႃးၼႆၵေႃႈ ႁဝ်းလူဝ်ႇလႆႈတိုတ်းဝႆႉ ၼႂ်းၵႃႈၶၢဝ်းတၢင်း 10 ဝၼ်းၼႆႉၼႃႇ။ ပေႃးႁဝ်းဢမ်ႇတိုတ်းလႆႈၼႆ တြႃးၼႆႉ မၼ်းဢမ်ႇၸၢင်ႈလႆႈ။ မိူၼ်ၼင်ႇႁဝ်းမႃးၼင်ႈၵၼ်တြႃးၼႆႉ ၵမ်းလိုၼ်းသုတ်းမႃး ႁဝ်းတိုတ်းတၢၼ်ႇႁိုဝ်ၼႆ ယေႃးၵီႇႁဝ်းၶဝ် တူဝ်ႁဝ်းၸႂ်ႁဝ်းၼႆႉ ၸွင်ႇႁဝ်းဝႃႈ မၼ်းပဵၼ်တူဝ်ႁဝ်းၸႂ်ႁဝ်းႁိုဝ်။ ၸႂ်ႈယဝ်ႉ။ ႁဝ်းဝႃႈ မၼ်းပဵၼ်သၽေႃး ယုၵ်ႉႁေ ၼၢမ်ႇႁေၵူၺ်းယဝ်ႉ။ ႁဝ်းဢဝ်လူႇပၼ်ၽြႃးပဵၼ်ၸဝ်ႈယဝ်ႉ မၼ်းၵပ်းၵၢႆႇသင်ၵၼ်ယဝ်ႉ။ ၸွမ်းၼင်ႇတြႃးပဵၼ်မႃးၼၼ်ႉၼႆ ႁဝ်းတေပႂ်ႉႁေတူၺ်းၸွမ်းတိၵ်းတိၵ်းၵူၺ်းယဝ်ႉ။ မၼ်းၸဵပ်းမႃးၼႆၵေႃႈ ယိူၼ်ႉႁေတူၺ်း ဢဝ်ၶိုၼ်းလူမ်းၶဝ်ႈလူမ်းဢွၵ်ႇႁေ ၶဝ်ႈယဝ်ႉဢွၵ်ႇယဝ်ႉ။ ၶဝ်ႈယဝ်ႉၼိုင်ႈ ဢွၵ်ႇယဝ်ႉၼိုင်ႈ ၼႆၼႆ မၢႆၸွမ်းဢၢၼ်ႇတေႃႇထိုင် 10 ၵေႃႈ ယိုၼ်ႉဢဝ် မၼ်းၸဵပ်းမႃးၵေႃႈ ယိုၼ်ႉဢဝ်ယဝ်ႉ တိုတ်းဢဝ်ၼႆ ႁဝ်းလူဝ်ႇလႆႈတိုတ်းၼႆႉၼေႃႈ။ တူဝ်ႁဝ်းၼႆႉၵေႃႈ ႁဝ်းလူဝ်ႇလႆႈတိုတ်း။ ပေႃးႁဝ်းဢမ်ႇတိုတ်းလႆႈၼႆ မၼ်းတေႁဵတ်းသင်ၼႆ မၼ်းတေယိုဝ်းယိုတ်း ယိုဝ်းယိုတ်းၼၼ်ႉၼႃႇ။ ပေႃးဢမ်ႇတိုတ်းလႆႈ တေႁဵတ်းႁိုဝ်ၵေႃႈ ၼင်ႈႁႂ်ႈၵမ်းမႃးယိုဝ်းယိုတ်းၽၢႆႇၼႂ်း ၵမ်းမႃးယိုဝ်းယိုတ်းၽၢႆႇၼႂ်း ႁဵတ်းၼႆၼၼ်ႉၼႃႇ။ ၼႆႉမၼ်းပႆႇတိုတ်းလႆႈလူး ၸွင်ႇပႃးတိုတ်းလႆႈ။ ပေႃးဢမ်ႇတိုတ်းၼႆ ၵၢၼ်တြႃးၼၼ်ႉ ၼၼ်ႉၸွင်ႇတေလႆႈလႆႈ လႆႈ ၼႆၵေႃႉဢၼ်တိုတ်းလႆႈတႄႉတႄႉ ၽွင်းမိူဝ်ႈၼင်ႈၵၢၼ်တြႃးၼၼ်ႉ ဢေႃႈ ပဵၼ်ႁိုဝ်ၵေႃႈ ဢမ်ႇၵွၼ်ႇဢဝ် ဢဝ်တြႃးဝႃႈၼႆ တိုတ်းပႅတ်ႈၸႂ်ႁဝ်းၶၢတ်ႇၶၢတ်ႇ ပေႃးဝႃႈႁဝ်းဢမ်ႇယိုဝ်းယိုတ်း ဢမ်ႇယိုဝ်းယိုတ်းၼႆတႄႉ ႁဵတ်းၵၢၼ်တြႃးၼႆ ယေႃးၵီႇၵေႃႉၼၼ်ႉ တေၸဵဝ်းထိုင်တီႈယွတ်ႈ တေၸဵဝ်းႁွတ်ႈတီႈပၢႆ တေၸဵဝ်းၺႃးတြႃးၼႆ ၵွပ်ႈပိူဝ်ႈၸိူင်ႉၼႆ တြႃးၼႆႉ တေလႆႈတိုတ်းဝႃႈ တေလႆႈႁဵတ်းသင်ၵေႃႈ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ တေလႆႈတိုတ်း ဢဝ်သူပ်းတိုတ်း ဢဝ်ၸွင်ႇတေၸႂ်ႈ တေလႆႈဢဝ်ၸႂ်ႁႂ်ႈတိုတ်းၶၢတ်ႇၶၢတ်ႇ ပၢတ်ႇပႅတ်ႈၶႅမ်ႉၶႅမ်ႉၼၼ်ႉၼေႃႈ။ ႁဝ်းလူဝ်ႇလႆႈတိုတ်းၼႆ ယႃႇၼင်ႈဢိင် ငေႃႉၼႆႉ မၼ်းၵေႃႈတိုတ်းၸႂ်မၼ်းပဵၼ်မူတ်းယဝ်ႉၼႆ။ ပေႃးဝႃႈႁဝ်းၶဝ်ႈၸႂ်ၶဝ်ႈၶေႃးတိုတ်းလႆႈတႄႉတႄႉၼႆၵေႃႈ မၼ်းၵေႃႈပဵၼ်တႄႉတႄႉဢႃႈ။ မၼ်းၵေႃႈတိုတ်း ယႃႇၼင်ႈဢိင် မၼ်းၵေႃႈဢမ်ႇဢဝ်ၸႂ်သႂ်ႇႁင် တီႈၸိူဝ်းမိူဝ်ႈၵၢင်ၼႂ်ၼၼ်ႉ မၼ်းၵေႃႈၸဵပ်းၸႂ်ၼႆယဝ်ႉ။ လုၵ်ႈၵဝ်ၼႆႉ ဝႃႈတီႈၵဝ်ၵေႃႈပဵၼ်တၢၼ်ႇၼႆႉၼႆ ပေႃးဢမ်ႇမၢတ်ႈၵဝ်ပဵၼ်မႄႈမၼ်းႁေဢိတ်းယဝ်ႉ မၼ်းၵေႃႈ ၵဝ်ၵေႃႈဢမ်ႇတိတ်းမၼ်းဢဝ် တိုတ်းယဝ်ႉၼႆ မၼ်းၵေႃႈဢမ်ႇၸႂ်ၸပ်း ဢဝ်ၸႂ်သႂ်ႇတြႃးမၼ်းၼႆ ယၢၵ်ႈၵႂႃႇၼႆ ထိုင်တၢင်းၶမ်ႈမႃးဝႆႉ မၼ်းၼၢင်းသမ်ႉပေႃးပဵၼ်ရႁၢၼ်းတႃႇၵႂႃႇ ဝႃႈၼႆ။ ပေႃးတိုတ်းလႆႈတႄႉၼႆ တြႃးဢၼ်ဝႃႈၼၼ်ႉ ၸွင်ႇၸၢင်ႈလႆႈတႄႉ လႆႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁဝ်းတေလႆႈၸႂ်ယႂ်ႇ ဢၼ်ဝႃႈၼၼ်ႉ ပဵၼ်တူဝ်ၸဝ်ႈၵဝ်ႇဝႃႈ ပဵၼ်တူဝ်ၽႂ်ၵေႃႈ ပဵၼ်တူဝ်ၸဝ်ႈၵဝ်ႇ။ ရႁၢၼ်းၶဝ်ၵေႃႈ ၸင်ႇၵႂႃႇဢုပ်ႇၼႄ ဝၢႆးသေမၼ်းၼၢင်းပဵၼ်ရႁၢၼ်းတႃႇယဝ်ႉၼႆ ရႁၢၼ်းၶဝ်ၵေႃႈၸူမ်းၼႄ ၵႂႃႇလၢတ်ႈထိုင်ၽြႃးပဵၼ်ၸဝ်ႈ ဢေႃႈ ၶႃသွင်ၵေႃႉမႄႈလုၵ်ႈၼႆႉ ၽြႃးပဵၼ်ၸဝ်ႈ ၽူတ်ႇဢဝ်ၶႃသွင်ၵေႃႉမႄႈလုၵ်ႈလႄႈ ၵေႃႉပဵၼ်မႄႈၵေႃႈပဵၼ်ရႁၢၼ်းတႃႇ ၵေႃႉပဵၼ်လုၵ်ႈၵေႃႈပဵၼ်ရႁၢၼ်းတႃႇယဝ်ႉၼႆ ဝႃႈၸိူင်ႉၼႆ ၽြႃးပဵၼ်ၸဝ်ႈၸင်ႇဝႃႈ မီးၸၢတ်ႈၼႆႉၵူၺ်း ၵဝ်ၽူတ်ႇဢဝ်ၶႃ ၵႄႇဢဝ်ၶႃသွင်ၵေႃႉ ဢမ်ႇၸိုဝ်ႈၼႆဝႃႈ ၸၢတ်ႈၵွၼ်ႇဝၼ်းလင် မိူဝ်ႈၶႃသွင်ၵေႃႉ ပဵၼ်တိုင် ဢၼ်ဝႃႈၼၼ်ႉၵေႃႈ ပဵၼ်ၵႂၢင်ပဵၼ်တိုင်ၼၼ်ႉၼႆ ၵဝ်ၽြႃးၵေႃႈလႆႈၽူတ်ႇၶဝ်မႃး ၼႆ ၽြႃးလႄႈ ၵၢင်ၼိၸေႃးထ ၵၢင်ဝိသႃႇၶ သွင်တူဝ်ၼႆႉ ပဵၼ်ၽြႃးဢလွင်းႁေ တေႇဝတၢတ်ႈႁေ ပဵၼ်ၵၢင်ၶမ်း ပဵၼ်တိုင်ၶမ်းၼႆၵေႃႈ ၵေႃႉပဵၼ်ၶုၼ်ႁေႃၶမ်းမိူင်းပႃႇရႃႇၼသီႇၼႆႉ သမ်ႉၵႆႉလမ်းထိူၼ်ႇၼႃႇ ၵႂႃႇလမ်းႁေ ဢဝ်တိုင်ၵၢင်ယိပ်းႁၢၼ်းတၢႆ မူႇသိူဝ်းၶဝ် သမ်ႉမႃးၶၢၼ်ႉ ၵႂႃႇလမ်းၸွမ်းၵၢၼ်လူႉၼႃႇ သမ်ႉမႃးၵႅတ်ႇႁဵတ်းထိူၼ်ႇတိုင်ၼႆၵေႃႈ ဢဝ်တိုင်ၵႂၢင်ပွႆႇဝႆႉၼၼ်ႉၼႃႇၼႆၵေႃႈ ၶုၼ်ႁေႃၶမ်းၵေႃႈ ပိုတ်းၵိၼ် ပိုတ်းၵိၼ် ၶဝ်ၵေႃႈလႅၼ်ႈပၢႆႈ ၵူႈဝၼ်း ၵူႈဝၼ်း ႁၵ်းႁၵ်းၶၢတ်ႇၶၢတ်ႇ ၸဵပ်းၸဵပ်းမၢတ်ႇမၢတ်ႇ ႁဵတ်းၼၼ် တိုင်ၶဝ်ၸင်ႇၶိုၼ်ႈပၢင်ၵုမ်ၵၼ် ႁဝ်းယႃႇပေႁဵတ်းၼၼ် ၼိုင်ႈဝၼ်းၼိုင်ႈတူဝ် ႁဝ်းၵႂႃႇၶၢမ်ႇတၢႆ ၵႂႃႇပၼ်ပိူၼ်ႈတႅပ်းၶေႃးႁဝ်းဢေႃႈလႃႈ ပေႃးၸိူင်ႉၼၼ်ၼႆ ၶဝ်ပၼ်ၵႃးၵၼ်ၼႆ ၵႂႃႇပၼ်ၵၼ် ၵႂႃႇၶၢမ်ႇတႅပ်းတၢႆ ထိုင်မႃးဝၼ်းၼိုင်ႈ သမ်ႉၺႃးၵၢင်မႄႈတူဝ်လူင်ၼႆ ဢၼ်ပဵၼ်ၵုမႃႇရၵတ်ႉသပ ၶႃမႄႈလုၵ်ႈၼႆႉ ပဵၼ်ၵၢင်မႄႈ သမ်ႉလႆႈမႃးၶၢမ်ႇတႅပ်းၶေႃးၼႆၵေႃႈမႄႈ ၶၢမ်ႇပႆႇလႆႈလဵင်ႉလုၵ်ႈၼႆ ၸင်ႇၵႂႃႇယွၼ်းတီႈတေႇဝတၢတ်ႈ ဢၼ်ပဵၼ်တိုင်ဝိသႃႇၶ တိုင်သႃႇၶၼၼ်ႉၵေႃႈ ၵမ်းလႆႈ တူဝ်ၽႂ်တူဝ်မၼ်းၵူၺ်းၼႆ မၼ်းၵေႃႈၸင်ႇၵႂႃႇယွၼ်းတီႈဢၼ်ပဵၼ်ၼေႃႇၽြႃးပဵၼ်ၸဝ်ႈ ၵၢင်ၼိၸေႃးထၼၼ်ႉၵေႃႈဝႃႈ ၵဝ်လႆႈၵႂႃႇၶၢမ်ႇတၢင်ၼႆၼႆ ဢၼ်ပဵၼ်ၼေႃႇၽြႃးပဵၼ်ၸဝ်ႈၵၢင်ၼၼ်ႉ ၵႂႃႇၶၢမ်ႇတၢႆတၢင်ပၼ်ၵေႃႈ ၶုၼ်ႁေႃၶမ်းၶဝ်ၵေႃႈဢမ်ႇႁတ်းတႅပ်း မူးမၢတ်ႈၶဝ်ၵေႃႈဢမ်ႇႁတ်းတႅပ်းၼႆၼၼ်ႉၵေႃႈ ထၢင်ႇဝႃႈႁွင်ႉၶုၼ်ႁေႃၶမ်းမႃးတူၺ်း မီးလွင်ႈသင် ၵဝ်လႆႈမႃးၽူတ်ႇဢဝ်ၵၢင်မႄႈလုၵ်ႈသွင်တူဝ်ၼႆႉ ၼႆ ဢေႃႈ ႁဝ်းၶႃႈဢမ်ႇတႅပ်းၶႃႈၼႆ မႂ်းဢမ်ႇတႅပ်းၵဝ်ၼႆၵေႃႈ ၵၢင်တင်းမူတ်းၵေႃႈ ယႃႇပေတႅပ်းၼႆ ယွၼ်းတူဝ်သီႇတိၼ် တူဝ်သွင်တိၼ် တူဝ်မိၼ် တူဝ်ယူႇၼိူဝ်လိၼ် တူဝ်ယူႇၼိူဝ်ၼမ်ႉၼႆ ပၼ်လွတ်ႈၽေးမူတ်းၼႆ လႆႈသတ်ႉတဝႃႇတင်းသဵင်ႈ လႆႈသိူဝ်းၸႂ်ၼႆ ၸဵမ်ၸၢတ်ႈပုၼ်ႉမႃးယဝ်ႉၼႆ ၵဝ်လႆႈၽူတ်ႇၶဝ်မႃးၼႆ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းတေလႆႈဢိင်ပိုင်ႈၼၼ်ႉၼႆ ပဵၼ်တူဝ်ၸႂ်ၸဝ်ႈၵဝ်ႇၼႆ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇၵွႆလင်တြႃးဝႃႈ ဢတ္တႁိ ဢတ္တၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃးသိယႃႇ ဢတ္တၼႃႇႁိ သုတၼ်ႇတေၼ ၼႃႇထံ လပတိ တုင်ႇလပံ ဝႃႈႁဝ်းတေလႆႈၶိုၼ်း ၸႂ်ယႂ်ႇတူဝ်ၸဝ်ႈၵဝ်ႇၵူၺ်း ဝႃႈပိူၼ်ႈဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၵေႃႉၸႂ်ယႂ်ႇႁဝ်း တူဝ်ႁဝ်းတေလႆႈၶိုၼ်းၸႂ်ယႂ်ႇႁဝ်းႁေ လူဝ်ႇလႆႈၶတ်းၸႂ်ႁႂ်ႈပေႃးႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆ ႁဝ်းတေလႆႈၶိုၼ်းၸႂ်ယႂ်ႇတူဝ်ၸဝ်ႈၵဝ်ႇၵူၺ်းၼႆ ၵွပ်ႈပိူဝ်ႈၸိူင်ႉၼႆ တႃႇႁဝ်းတေၸႂ်ယႂ်ႇၶိုၼ်းလႆႈတူဝ်ႁဝ်း ႁတ်းႁတ်းႁၢၼ်ႁၢၼ် တဵမ်တဵမ်ထူၼ်ႈထူၼ်ႈၼၼ်ႉၼႆ ႁဝ်းတေလႆႈတိုတ်းပႅတ်ႈဢၼ်ၸႂ်ယႂ်ႇပိူၼ်ႈၼၼ်ႉဝႃႈ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် မႃးၶတ်းၸႂ်ၵၢၼ်တြႃးၼႆၵေႃႈ တေလႆႈဝႆႉၸႂ်တိုတ်းႁႂ်ႈလႆႈၶတ်းၸႂ် ပေႃးႁဵတ်းၼၼ်ၵႂႃႇၼႆၸိုင် တႃႇတေဢမ်ႇလႆႈတြႃးၼၼ်ႉ မၼ်းမီးၼႆ မိူဝ်ႈၼႆႉ ၸဝ်ႈမႃးမဵတ်ႉတႃႇတြႃးပၼ် ဢၼ်ႁူဝ်ၶေႃႈမၼ်းဝႃႈတိုတ်းၼႆၼၼ်ႉၼႆ ၸဝ်ႈၵေႃႈတေၵိုတ်းၵႃႈၼႆႉယဝ်ႉၼေႃႈ။ ႁႂ်ႈလႆႈတုင်းထွမ်ႇမၢႆဝႆႉၼႂ်းသၢႆၸႂ်သေ ပဵၼ်ဢဵၼ်ႁႅင်းတြႃးထု မၵ်ႉၺၢၼ်ႇၽူဝ်ႇၺၢၼ်ႇ ၵူႈၽႂ်တၼ်းမၼ်းသေၵမ်းလူၺ်ႈတႃႉၼေႃႈ။ ၵုသူဝ်ႇ မီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီသိမ်ႇသၢင် သိမ်ႇသတ်းသိမ်ႇၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလေႇ ဢၼၼ်ႇတသၸ်ႉၸဝႃႇလေႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီသိမ်ႇသၢင် သိမ်ႇသတ်းသိမ်ႇၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလေႇ ဢၼၼ်ႇတသၸ်ႉၸဝႃႇလေႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီသိမ်ႇသၢင် သိမ်ႇသတ်းသိမ်ႇၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလေႇ ဢၼၼ်ႇတသၸ်ႉၸဝႃႇလေႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီဢိမ်ဢမ်ႇလႆႈ ၵူၼ်းဢိမ်ဢမ်ႇလႆႈ သတ်ႉတဝႃႇဢိမ်ဢမ်ႇလႆႈ ယွၼ်းပၢပ်ႇပၢင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵူမ်ႈၵူမ်ႈၼွမ်းတမ်ႇ ဢဝ်ငွၵ်းသွၵ်ႇတဝ်ႉ ၼိူဝ်ႁူဝ်ၶဝ်ႇသၼ်ၶႃ ၵၼ်ႇတေႃးတူၼ်ၶမ်းၸဝ်ႈၵူႈဝႃႈ။ သဗ္ဗီတိယော ဝိဝဇ္ဇန္တု သဗ္ဗရောဂေါ ဝိနဿတု မႃ တေ ဝန္တန္တရာယော သုခီ တီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။